မၼ်းဢဝ်မိူင်းႁဝ်းၶႃႈၼႆႉ ပဵၼ်ႁူဝ်ၶွင်မၼ်းၶႃႈၼႃႇ၊ မၼ်းဢဝ်မိူင်းႁဝ်းၶႃႈၼႆႉ ပဵၼ်ႁူဝ်ၶွင်မၼ်း။ ၼင်ႇႁိုဝ်တႃဝၼ်းတူၵ်းၶဝ် တေဢမ်ႇၸၢင်ႈၶဝ်ႈမႃးၸိမ်ၼႂ်းၵၢၼ်မိူင်းမိူင်းႁဝ်းၼႆႉ ၸိူဝ်းၼႆႉၵေႃႈ ပၼ်ႁႅင်းဢႃႇၼႃႇသိုၵ်းမၢၼ်ႈမီးဝႆႉ။ ႁႂ်ႈသိုၵ်းမၢၼ်ႈၼႆႉၵေႃႈ ပဵၼ်ၽၢႆႇၵုမ်းလႆႈၵူႈၽၢႆႇ။ ႁႂ်ႈသိုၵ်းမၢၼ်ႈၵုမ်းတႄႉတႄႉၵေႃႈ ဢမ်ႇၸႂ်ႈၼေႃႈ။ သိုၵ်းမၢၼ်ႈၼႆႉ မၼ်းမွၵ်ႈ ယႃႇႁဵတ်းႁႂ်ႈၸၢဝ်းၶိူဝ်းၸိူဝ်းၼႆႉ မႃးၽွမ်ႉၵၼ်ပဵၼ်ဢၼ်လဵဝ်ၵၼ်လႆႈ။ ဢၼ်ၼႆႉၵေႃႈ ပေႃးဝႃႈၸၢဝ်းၶိူဝ်းၸိူဝ်းၼႆႉ မႃးၽွမ်ႉၵၼ်ပဵၼ်ဢၼ်ၼိုင်ႈဢၼ်လဵဝ်လႆႈၼႆၵေႃႈ တေတုမ်ႉတိူဝ်ႉတေႃႇဢႃႇၼႃႇသိုၵ်းမၢၼ်ႈ ယဝ်ႉၵေႃႈ တေၸၢင်ႈတုမ်ႉတိူဝ်ႉတေႃႇ လွင်ႈႁူမ်ႇလူမ်ႈလႅၼ်လိၼ်ၶွင်မိူင်းၶႄႇ တေၸၢင်ႈႁဵတ်းႁႂ်ႈတႃဝၼ်းတူၵ်းၶဝ် ၶဝ်ႈမႃးၸိမ်ၸွမ်းၸၢဝ်းၶိူဝ်းၸိူဝ်းၼႆႉၼႆႉ ဢၼ်ၼႆႉ ၶႄႇၼႆႉ တိုၼ်းဝႃႈ ၶႄႇၼႆႉ တိုၼ်းဝၢင်းၽႅၼ်ဝႆႉတူဝ်ၼႆႉတႃႇသေႇၼႃႇ ၵူႈၶၢဝ်းယၢမ်းၼႃႇ။ ယွၼ်ႉၼၼ်လႄႈ တွင်းဝႃႈ မိူင်းႁဝ်းၶႃႈၼႆႉ တႃႇတေလီလႆႈၼႃႇၼႆႉ ၸူဝ်ႈၵႃႈႁဝ်းပႆႇပူၼ်ႉလႆႈ ၵဵမ်းၵၢၼ်မိူင်းဢၼ်ၶႄႇ ယူႇတၢင်းလင်သေ ၸၼ်ၸိူၵ်ႈ မိူၼ်ၸိူင်ႉၼင်ႇ ႁဝ်းၵႂႃႇတူၺ်းၸိူင်း ဢၼ်ယူႇတၢင်းလင်ၽႃႈၵၢင်ၼၼ်ႉလႄႈ ႁဝ်းပႆႇမီးဝၼ်းတီႈတေၽွမ်ႉၵၼ် ႁဝ်းပႆႇမီးဝၼ်းတီႈတေလီၵၼ်လႆႈ။ မိူၼ်ၸိူင်ႉၼင်ႇ ပီႈၼွင်ႉတဢၢင်းၼႆႉၵေႃႈ မၼ်းၵႃႈၶႂ်ႈၶတ်းၸႂ်တေႃႇသူႈဢႃႉ ၵမ်းလိုၼ်းၵေႃႈ မၼ်းၵေႃႈႁဵတ်းလႆႈပၼ်ၽူႈၼမ်းမၼ်း ဝႃႈၵႃႈၼၼ်ႉၵူၺ်း။ ပေႃးဝႃႈၽူႈၼမ်းမၼ်း ၸုပ်ႈၼိုင်ႈလုၼ်ႈၼိုင်ႈ လူမ်ႉႁၢႆတၢႆၽႃႇယဝ်ႉၼႆ ဢၼ်ပဵၼ်ၸိူဝ်ႉႁိူဝ်ႇငိူၼ်ႈၶိူဝ်း လုၵ်ႈလၢၼ်လီၼၼ်ႉၵေႃႈ ၶိုၼ်ႈမႃးၶိုၼ်း။ တေႁဵတ်းၼႆၵႂႃႇလႆႈလႆႈၶႃႈ။ ၵေႃႈမၼ်းတေၼႃႇၵႂႃႇလႆႈလႆႈ မၼ်းတေၼႃႇၵူၼ်းမိူင်းလႆႈလႆႈၼႃႇ တေၼႃႇၵူၼ်းမိူင်းလႆႈလႆႈ။ ၶွင်သိုၵ်းၼႆႉ ႁၢမ်ႈလူဝ်ႇၵဵပ်းမႃးၼမ်ၵူႈဝၼ်းၼေႃႈ။ ၵေႃႈမၼ်းၵူၼ်းသိုၵ်းၼမ်မႃး လူဝ်ႇလဵင်ႉၶဝ်ႈၼမ်ၶႃႈၼႃႇ။ ၵႃႈပၢၼ်မိူဝ်ႈလဵဝ်ၼႆႉ ဢမ်ႇၸႂ်ႈဝႃႈလဵင်ႉၶဝ်ႈမႃးလႄႈယဝ်ႉၵႂႃႇၼႃႇ မၼ်းတေလႆႈၸၢႆႇငိုၼ်းမၼ်းထႅင်ႈ တေႁႃငိုၼ်းမႃးထႅင်ႈထႅင်ႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈၼႆ ဢၼ်ၼႆႉၵေႃႈ ႁဝ်းၶႃႈမႃးတူၺ်းၼႆႉ ငဝ်းလၢႆးၵၢၼ်မိူင်း ဢၼ်ပဵၼ်ယူႇၼႂ်းမိူင်းႁဝ်းၶႃႈၼၼ်ႉတႄႉၼႆႉ ႁဝ်းတေလႆႈႁၼ်ၸႅင်ႈလႅင်းဝႃႈ ႁဝ်းပဵၼ်ယိူဝ်ႇၵၢၼ်မိူင်းၶွင်မိူင်းၶႄႇ။ မၢၼ်ႈ သိုၵ်းမၢၼ်ႈ လႆႈႁူႉယူႇဝႃႈ ႁဝ်းပဵၼ်ယိူဝ်ႇၵၢၼ်မိူင်းမိူင်းၶႄႇ ၵူၺ်းၵႃႈဝႃႈ မၼ်းသမ်ႉႁၵ်ႉဢႃႇၼႃႇ ပေႃးဝႃႈၵဝ်ဢမ်ႇယူႇလႆႈၵေႃႈ သူၵေႃႈဢမ်ႇယူႇလႆႈၼႆ သိုၵ်းမၢၼ်ႈၼႆႉ မၼ်းတႅပ်းတတ်းသိၼ်ၸႂ်ၸိူင်ႉၼၼ်ၼႃႇ။ တွင်းလႆႈဝႃႈ မၼ်းသူၼ်ၸႂ်ဝႃႈ မိူင်းႁိမ်းႁွမ်းပိူၼ်ႈ တေယူႇၵိၼ်ၵၼ်ၸိူင်ႉႁိုဝ် မိူင်းႁိမ်းႁွမ်းပိူၼ်ႈ မိပ်ႇငႅၼ်းၵၢၼ်ပၢႆးမၢၵ်ႈမီးၸိူင်ႉၼႆ သိုၵ်းမၢၼ်ႈၼႆႉ ဢမ်ႇလႆႈသူၼ်ၸႂ်သႂ်ႇၸႂ်တီႈၼႆႈၶႃႈၼႃႇ။ ၵေႃႈတေထိုဝ်လႄႈ ႁႂ်ႈမီးဢႃႇၼႃႇသေလႄႈ သိုပ်ႇယူႇၵႂႃႇၼႃႇ။ မိၼ်းဢွင်ႇလႅင်ႇၼႆႉ မၼ်းပဵၼ်ၵူၼ်းတိုဝ်ႉၵူၼ်းတၼ်ၵေႃႉၼိုင်ႈၼႆၵေႃႈ ဢဝ်ဢႃႇၼႃႇပႃႇဝႃႇ ဢမ်းၼၢတ်ႈတီႈမၼ်းမီးယူႇၼႂ်းၵမ်မိုဝ်းၼၼ်ႉသေလႄႈ မိပ်ႇ ပေႃးဝႃႈမၼ်းလူမ်ႉၵေႃႈ ႁႂ်ႈမိူင်းဢၼ်ၼႆႉၵေႃႈ လူမ်ႉၵႂႃႇၸွမ်းၵၼ်ၼႆ။ ပေႃးဝႃႈမၼ်းယူႇလႆႈၵေႃႈ တေႃႇႁႂ်ႈမၼ်းတေလီတေႁၢႆႉၸိူင်ႉႁိုဝ် ႁႂ်ႈမၼ်းယူႇလႆႈၵေႃႈပေႃး။ မိၼ်းဢွင်ႇလႅင်ႇၼႆႉပဵၼ်ၸိူင်ႉၼႆ မိၼ်းဢွင်ႇလႅင်ႇၼႆႉပဵၼ်ၸိူင်ႉႁိုဝ်လႃႇၼႆ မၼ်းမိူၼ်ၸိူင်ႉၼင်ႇ ၼီႇၶူဝ်ႇလတ်ႉ မႃႇတူႇရူဝ်ႇၼႃႇ။ ၼီႇၶူဝ်ႇလတ်ႉ မႃႇတူႇရူဝ်ႇၼႆႉပဵၼ်ၽႂ်ၼႆ မၼ်းပဵၼ်ၽူႈၼမ်း ပဵၼ်ပရထႃးၼႃးထိပတီးၶွင် ဝေႇၼေႇၸူၺ်ႇလႃႇၶႃႈၼေႃႈ။ ၵေႃႈၼႆ ဝေႇၼေႇၸူၺ်ႇလႃႇၼႆႉ ပဵၼ်မိူင်းမၢၵ်ႈမီး ပဵၼ်မိူင်းသထေးလူင် ပဵၼ်မိူင်းတီႈမီးၼမ်ႉမၼ်း ပဵၼ်ဝႆႉထီႉၼိုင်ႈၶွင်ၵမ်ႇၽႃႇ။ ၵမ်းၼႆႉ ရႄႈထၢတ်ႈရႄႈဢိူတ်ႉၼႆႉ ၼမ်ၼႃႇၶႃႈ။ မိူဝ်ႈတၢင်းၼႆႉ ၼႂ်းဝေႇၼေႇၸူၺ်ႇလႃႇၼႆႉ ၶဝ်ပဵၼ်မိူင်းသထေး ယဝ်ႉၵေႃႈ လူင်ပွင်ၸိုင်ႈၶဝ်ၼႆႉလၢတ်ႈဝႃႈ ၵူၼ်းမိူင်းၶဝ်ၼႆႉ ႁဝ်းလဵင်ႉလႆႈ ဢဝ်ၶူဝ်းၶွင်ၼိူဝ်လိၼ်တႂ်ႈလိၼ်ႁဝ်း ၶၢႆဢွၵ်ႇလဵင်ႉလႆႈ။ ၵမ်းၼႆႉသင်ၵေႃႈ ဢဝ် ၵမ်းၼႆႉ ပေႃးဝႃႈႁႃလႆႈငိုၼ်းမႃးၼႆ လႆႈၶူဝ်းၶွင်တႂ်ႈလိၼ်ၼိူဝ်လိၼ်ၶၢႆဢဝ်ၼႆ လႆႈငိုၼ်းမႃးၼႆ ၵႂႃႇၸွႆႈၵူၼ်းမိူင်း ၵႂႃႇထႅမ်ၵူၼ်းမိူင်း ၵႂႃႇပၼ်ၵူၼ်းမိူင်းၼႆ ႁႂ်ႈၵူၼ်းမိူင်းၼႆႉ ႁၼ်ဝႃႈလူင်ပွင်ၸိုင်ႈၵေႃႉၼႆႉလီၼႃႇ။ ဢွၼ်ၵၼ်ယုၵ်ႉမၼ်းၶိုၼ်ႈမႃး လိူၵ်ႈတင်ႈပွၵ်ႈလႂ်ၵေႃႈ မၼ်းပေႉ လိူၵ်ႈတင်ႈပွၵ်ႈလႂ်ၵေႃႈ မၼ်းပေႉ ၵမ်းလိုၼ်းသုတ်းမႃးၼႆႉ ဢႃႇၼႃႇၼႆႉ လူၼ်ႉမိုဝ်းမၼ်းၼေႃႈ။ ၵမ်းၼႆႉ ၵူၼ်းမိူင်းတႃႇတေၶိုၼ်းၵူၼ်ႇပင်းပႅတ်ႈ ၼီႇၶူဝ်ႇလတ်ႉ မႃႇတူႇရူဝ်ႇၼၼ်ႉ ဢမ်ႇပဵၼ်လႆႈဢႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းလႆႈဝႃႈ ၵမ်းလိုၼ်းသုတ်းမႃးၼႆႉ တူဝ်ပိၼ်ႇၵဵမ်းမၼ်းပဵၼ်ၸိူင်ႉႁိုဝ်ၼႆ ၼၼ်ႉတႄႉ ယူႇတီႈဢမေႇရိၵၢၼ်ႇၼေႃႈ။ ပရထႃးၼႃးထိပတီး တူဝ်ႇၼႄႇ ထရမ်ႉၼႆႉ သင်ႇသိုၵ်းမၼ်းမႃးၺွပ်းဢဝ် ၼီႇၶူဝ်ႇလတ်ႉ မႃႇတူႇရူဝ်ႇၵႂႃႇ။ ဢၼ်ၼၼ်ႉ မၼ်းပဵၼ်တီႈပိၼ်ႇၵဵမ်း ပဵၼ်တွၼ်ႈသုတ်းၶွင် ဝေႇၼေႇၸူၺ်ႇလႃႇၼေႃႈ။ ဝၼ်းမိူဝ်ႈၼႆႉၼႆႉ ဝေႇၼေႇၸူၺ်ႇလႃႇၼႆႉ ၶိုၼ်းမႃးပဵၼ်ဢူၺ်းလီၵၼ်ၼႃႇ ဢမေႇရိၵၢၼ်ႇပႅတ်ႈ။ ႁဵတ်းၼႆလႄႈ တႄႇဝႃႈ တၢင်းၼႃႈၼႆႉၵေႃႈ ပေႃးဝႃႈဢမေႇရိၵၢၼ်ႇၼေႃႈ ပေႃးဝႃႈဢမေႇရိၵၢၼ်ႇၶဝ် ၶဝ်ႈမႃးဢုပ်ႉပိူင်ႇ မႃးၽွင်းငမ်း မႃးမိူဝ်းပိုတ်ႇၵၢၼ်ၵႃႉၵၢၼ်ၶၢႆတေႃႇၵၼ် ပိၼ်ႇပၢႆႇၶူင်းသၢင်ႈၵၢၼ်မိူင်း ၼႂ်းမိူင်းဝေႇၼေႇၸူၺ်ႇလႃႇၼႆႉ မိူင်းဝေႇၼေႇၸူၺ်ႇလႃႇၼႆႉ တေၶိုၼ်းမၢၵ်ႈမီး တေၶိုၼ်းၵတ်းယဵၼ်မႃးထႅင်ႈၵမ်းၼိုင်ႈ။ ဢၼ်ၼၼ်ႉၵေႃႈပဵၼ်ၵႂႃႇၼေႃႈ။ ဢၼ်ၼၼ်ႉၶဝ်ယိုၼ်းတႅၵ်ႈ ၵူၺ်းၵႃႈ မိူင်း မိူင်းႁဝ်းၶႃႈၼႆႉသမ်ႉ ၵူၼ်းၵေႃႉတႃႇတေမႃးၺွပ်းမိၼ်းဢွင်ႇလႅင်ႇၼၼ်ႉ ဢမ်ႇမီးၽႂ်တေႁတ်းမႃးၺွပ်း။ တေႃႇႁႂ်ႈပဵၼ်ဢမေႇရိၵၢၼ်ႇၵေႃႈ ဢမ်ႇႁတ်းမႃးၺွပ်းမိၼ်းဢွင်ႇလႅင်ႇ။ ယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈမၼ်းမီးဝႆႉ မႁႃႇဢမ်းၼၢတ်ႈလွင်ႈၼႆႉ လွမ်ႉႁွပ်ႈဝႆႉမိၼ်းဢွင်ႇလႅင်ႇ။ ၵမ်းၼႆႉ မိူၼ်ၸိူင်ႉၼင်ႇၶႄႇ မိူၼ်ၸိူင်ႉၼင်ႇရတ်ႉသျႃး မိူၼ်ၸိူင်ႉၼင်ႇဢိၼ်ႇတိယ။ ဢိၼ်ႇတိယၼႆႉ တေဢမ်ႇပေႃးၵႃႈႁိုဝ် ၵေႃႈ ဢိၼ်ႇတိယၵေႃႈ မၼ်းၵေႃႈလႆႈၵိၼ်ၸွမ်းသိုၵ်းမၢၼ်ႈၼေႃႈ လႆႈၵိၼ်ၸွမ်းသိုၵ်းမၢၼ်ႈၵေႃႈၼႃႇ မၼ်းၵေႃႈဢမ်ႇပေႃးဝႃႈသင်။ ၵူၺ်းၵႃႈ မိူၼ်ၸိူင်ႉၼင်ႇၶႄႇၶဝ် ရတ်ႉသျႃးၶဝ်ၼၼ်ႉလႄႈ ၶဝ်လူဝ်ႇႁဵတ်းႁႂ်ႈၵိူင်းၶွမ်ႇမိဝ်ႇၼိတ်ႉၼႆႉ ၵႅၼ်ႇၶႅင်ၼႃႇ။ မိၼ်းဢွင်ႇလႅင်ႇၼႆႉ ၽၢင်ႁၢင်ႈမႃးတႄႉ မၼ်းလၢတ်ႈဝႃႈ မီးပဵၼ်တီႇမူဝ်ႇၶရေႇသီႇ မီးလွင်ႈလိူၵ်ႈတင်ႈ။ ၵူၺ်းၵႃႈ လၢႆးႁဵတ်းလၢႆးသၢင်ႈၼႆႉ မၼ်းၵေႃႈပဵၼ်ၶွမ်ႇမိဝ်ႇၼိတ်ႉမိူင်းၼိုင်ႈၵူၺ်း။ ယွၼ်ႉၼၼ်လႄႈဝႃႈ ၼင်ႇႁိုဝ်ၶွမ်ႇမိဝ်ႇၼိတ်ႉၶဝ်တေဢမ်ႇဢွၼ်ဢွၼ်ၼၼ်ႉၼႆ ၶဝ်တေ ဢၼ်ၸိူင်ႉၶႄႇလႄႈရတ်ႉသျႃးၼႆႉ တေယိပ်းမိုဝ်းၼႆလႄႈ ၸွႆႈထႅမ်ၵႅတ်ႇၶႄပၼ်မိၼ်းဢွင်ႇလႅင်ႇ ႁႂ်ႈယူႇၵႂႃႇလႆႈၶၢဝ်းယၢဝ်းၶႃႈ။ ၵမ်းၼႆႉ ပေႃးၶႃႈၶိုၼ်းမႃးတူၺ်းၼႆ ၸုမ်းယိပ်းၵွင်ႈၵၢင်ႇၸိူဝ်းဢၼ်လုၵ်ႉၶိုၼ်ႈတိုၵ်းတေႃးတေႃႇသိုၵ်းမၢၼ်ႈယူႇၼၼ်ႉၼႆ ဝၼ်းမိူဝ်ႈၼႆႉ ပေႃးၶႃႈမႃးတူၺ်းၼႂ်းမိူင်းတႆးၼႆ ဢၼ်တိုၵ်းသိုၵ်းမၢၼ်ႈယူႇဝၼ်းမိူဝ်ႈၼႆႉၼႆႉ မၼ်းၵိုတ်း PDF၊ PDF ၵေႃႈဢမ်ႇတိုၵ်းတႄႉတႄႉၶႃႈ ၼႂ်းမိူင်းတႆးၼႆႉၼႃႇ။ ယွၼ်ႉဝႃႈ ႁႅင်းတႃႇတေတူင်ႉၼိုင်သေလႄႈ တႃႇတေၶဝ်ႈတိုၵ်းသိုၵ်းမၢၼ်ႈၼၼ်ႉ မၼ်းလူတ်းဢေႇလူင်းၵႂႃႇ ၼႂ်းမိူင်းတႆးၶႃႈၼေႃႈ။ ဢၼ်ၼႆႉ ႁဝ်းႁၼ်ၸႅင်ႈလႅင်းၼေႃႈ။ ၵမ်းၼႆႉ လိူဝ်သေမီးၸုမ်းလႂ် ဢၼ်တေတိုၵ်းသိုၵ်းမၢၼ်ႈၼၼ်ႉၼႆ သိုၵ်းမၢၼ်ႈၼႆႉ တေဝၢင်းၽႅၼ်ဢဝ်ထႅင်ႈၸုမ်းၼိုင်ႈလႄႈၸုမ်းၼိုင်ႈ တေဝၢင်းၽႅၼ်ဢဝ်ထႅင်ႈၸုမ်းၼိုင်ႈလႄႈၸုမ်းၼိုင်ႈ ႁႂ်ႈၶိုၼ်းတိုၵ်းၵၼ် ၶိမ်ဢႃႇၼႃႇၵၼ်ၶိုၼ်း။ ပေႃးႁဵတ်းၸိူင်ႉၼၼ်ၼႆ မၼ်းပဵၼ်ၶိူင်ႈမိုဝ်းၽႂ်လႃႇၼႆ မၢၼ်ႈၵေႃႈၶိုၼ်းသိုပ်ႇမီးဢႃႇၼႃႇ ၸၢဝ်းၶိူဝ်းၸိူဝ်းၼႆႉၵေႃႈ ၶိုၼ်းပဵၼ်တိၼ်ပဵၼ်မိုဝ်းၶွင်မိူင်းၶႄႇၵႂႃႇထႅင်ႈလႄႈ တႃႇတေလႅၵ်ႈလၢႆႈၶူင်သၢင်ႈၵၢၼ်မိူင်း ၵၢၼ်ဢုပ်ႉပိူင်ႇၽွင်းငမ်းမိူင်းၶဝ်ၼၼ်ႉ ဢမ်ႇပဵၼ်လႆႈၶႃႈ။ ယွၼ်ႉၼၼ်လႄႈ တႄႇဝႃႈ မိူင်းၶဝ်ၼၼ်ႉၼႆႉ ႁဝ်းၶႃႈမုင်ႈမွင်း မိူၼ်ၸိူင်ႉၼင်ႇ ႁႂ်ႈတၢင်ႇမိူင်းမႃးၺွပ်းမိၼ်းဢွင်ႇလႅင်ၼႆႉၼၼ်ႉ ဢမ်ႇပဵၼ်လႆႈၼေႃႈ။ လိူဝ်သေဝႃႈ ၵူၼ်းၼႂ်းမိူင်း ၸုမ်းယိပ်းၵွင်ႈၵၢင်ႇလုၵ်ႉၽိုၼ်ႉ ၼႂ်းမိူင်းႁူမ်ႈတုမ်တူႈၶဝ်ၼႆႉ ဝႆႉပဝ်ႉမၢႆဢၼ်လဵဝ်ၵၼ်သေလႄႈ ဢဝ်ပႅတ်ႈ ၵဵပ်းပႅတ်ႈမိၼ်းဢွင်ႇလႅင်ႁႂ်ႈလႆႈ။ ပေႃးဝႃႈၵဵပ်းပႅတ်ႈမိၼ်းဢွင်ႇလႅင်ႁႂ်ႈလႆႈၼႆ သင်ဝႃႈၶိုၼ်ႈမႃးထႅင်ႈၵေႃႉၼိုင်ႈၼႆ ၵဵပ်းပႅတ်ႈထႅင်ႈၼႃႇ။ ႁဝ်းယုၵ်ႉတူဝ်ယၢင်ႇ မိူၼ်ၸိူင်ႉၼင်ႇ ဢိတ်ႇသရေး ႁဵတ်းတေႃႇႁိတ်ႉပူႇလေႃႉၶႃႈ။ ၵမ်းလိုၼ်းသုတ်းဝႃႈ ႁိတ်ႉပူႇလေႃႉၼႆႉ မၼ်းၸင်ႇႁႂ်ႈတိုၵ်းတေႃးတေႃႇဢိတ်ႇသရေးၶိုၼ်းလႆႈ ယွၼ်ႉဝႃႈ ၵေႃႉလႂ်ၶိုၼ်ႈမႃးပဵၼ်ၽူႈၼမ်းဢိတ်ႇသရေး ဢဝ်တၢႆပႅတ်ႈ၊ ၵေႃႉလႂ်ၶိုၼ်ႈမႃးပဵၼ်ၽူႈၼမ်းဢိတ်ႇသရေး ဢဝ်တၢႆပႅတ်ႈ။ မိူင်းႁူမ်ႈတုမ်တူႈၵေႃႈ မိူၼ်ၼၼ်ၼႃႇ။ ပေႃးဝႃႈ တင်ႈတႄႇႁဝ်းၶႃႈႁၼ်မႃးၼႆႉၼႆႉ ဢမ်ႇပႆႇၺႃး မိူၼ်ၸိူင်ႉၼင်ႇ တဵင်းသဵင်ၶဝ်ၼႆႉ ၵိၼ်ယုၼ်ႉၶဝ်ၼႆႉ မွင်ဢေးၶဝ်ၼႆႉ တၢၼ်းသူၺ်ႇၶဝ်ၼႆႉ ဢမ်ႇပႆႇၺႃးၵိၼ်သေပွၵ်ႈ ဢမ်ႇပႆႇလူႉတၢႆသေၵေႃႉ။ ယွၼ်ႉၼၼ်လႄႈ တွင်းဝႃႈ ၶဝ်ၸိူဝ်းၼၼ်ႉၼႆႉ ၶဝ်မၼ်ႈၸႂ်ဝႃႈ ၶဝ်တေၶိုၼ်းဢဝ်ဢႃႇၼႃႇၶဝ်ၼႆႉသေလႄႈ သိုပ်ႇယိပ်းၵုမ်းၵမ်ဝၢၼ်ႈမိူင်းၵႂႃႇ ယွၼ်ႉပိူဝ်ႈဢမ်ႇမီးၽႂ်ႁဵတ်းသင်တင်းၶဝ်လႆႈၶႃႈ။ ပေႃးပဵၼ်တၢင်ႇမိူင်းၼႆ ပိူၼ်ႈတေ ပေႃးဝႃႈပဵၼ်ၸိူဝ်ႉသၢႆမၼ်းၼႆႉ လုၵ်ႈလၢင်းမၼ်းၼႆႉ ပီႈၼွင်ႉမၼ်းၼႆႉ ပိူၼ်ႈတေႁၢမ်ႈႁႂ်ႈလႆႈ ပေႃးႁၢမ်ႈႁႂ်ႈလႆႈၼႆ မၼ်းၸင်ႇတေလႅၵ်ႈလၢႆႈ။ ၵူၼ်းမိူင်းႁဝ်းၶႃႈသမ်ႉ ၵူၼ်းမိူင်းႁူမ်ႈတုမ်တူႈၶဝ်သမ်ႉ ပဵၼ်ၵူၼ်းမိူင်းထမ်ႇမထမ်ႇမေႃး ၵႃႈယၢမ်းမၼ်း ၵႃႈယၢမ်းမၼ်းလႄႈၼႆႉ ဝၼ်းမိူဝ်ႈၼႆႉၼႆႉ ဢၼ်ၵႅမ်မိၼ်းဢွင်ႇလႅင်ယူႇၵူႈၶၢဝ်းယၢမ်းၼႆႉ မၼ်းမီး PDF ဝႆႉ PDF ၶဝ်ၼႆႉ ဢၢႆႈတိုဝ်ႉတၼ်းၼႆႉ ၶဝ်ႈမႃးလႃႇၵူႈၶမ်ႈၶမ်ႈၼၼ်ႉ ၶမ်ႈပွၵ်ႈဢၢႆႈၵမ်းၼိုင်ႈ မဵမ်ႇသင်ႇဢုမ်ႇသွၼ်ၼႆႉ ဢေႃႈၶႃႈ ပွၵ်ႈၵႂႃႇယဝ်ႉၶႃႈၼႃႇ။ ၵေႃႈၵူၼ်းၼႆႉ မၼ်းယႃႉဢႃႇယုႁဝ်းၼႃႇ မၼ်းယႃႉဢေႃႈၼႃႇ ၵေႃႈလႄႈၵေႃႈ ပွၵ်ႈၵႂႃႇၶႃႈၼႃႇ။ ၵမ်းၼႆႉ ပေႃးႁဝ်းၶႃႈၶိုၼ်းမႃးတူၺ်းၼႆႉ ငဝ်းလၢႆးမိူင်းႁူမ်ႈတုမ်တူႈႁဝ်းၶႃႈၼၼ်ႉၼႆႉ ငဝ်းလၢႆးမိူင်းႁူမ်ႈတုမ်တူႈၶႃႈၼၼ်ႉၼႆႉ မၼ်းတေလႅၵ်ႈလၢႆႈမိူဝ်ႈလႂ်လႃႇၼႆႉ မၼ်းတေႃႇႁႂ်ႈၸဝ်ႈဢႃႇၼႃႇၸိူဝ်းၼႆႉ ႁူႉလွင်ႈ ႁူႉတၢင်းၵူဝ်ၵွၼ်ႇ ႁူႉတၢင်းၸဵပ်းသႅပ်ႇၵွၼ်ႇ။ ပေႃးဝႃႈၶဝ်ပႆႇႁူႉလွင်ႈမိူဝ်ႈၵူႈဝၼ်းၼႆႉ ၶဝ်ဢမ်ႇႁူႉၶႃႈလႄႈ ၵူၼ်းမိူင်းတၢႆၵႂႃႇ ႁူဝ်ႁဵင်ႁူဝ်မိုၼ်ႇ မၼ်းၵေႃႈ မၼ်းပႆႇၺႃးၵူၼ်းၼႂ်းႁိူၼ်းၶဝ်ၶႃႈၼႃႇ။ တင်ႈတႄႇတိုၵ်းၵၼ်မႃးၼႆႉ ၼပ်ႉတင်ႈတႄႇပီ 2021 ၼေႃႈ သိုၵ်းမၢၼ်ႈယိုတ်းမိူင်းမႃးၼႆႉ တိုၵ်းၵၼ်မႃးၼႆႉ ၸိူဝ်းပဵၼ်လုၵ်ႈပဵၼ်လၢင်း ပဵၼ်သၢႆပီႈသၢႆၼွင်ႉ မိၼ်းဢွင်ႇလႅင် သိုၵ်းမၢၼ်ႈၼႆႉ ပႆႇၺႃးၵိၼ်သေၵေႃႉ ပႆႇမၢတ်ႇၸဵပ်းသေၵေႃႉ ပႆႇၺႃးႁွႆးမၢတ်ႇသေၵေႃႉ။ မိၼ်းဢွင်ႇလႅင်ၼႆႉ ၵမ်ႈပူၼ်ႉၼႆႉ ၶဝ်ဝႃႈမၼ်းၺႃးၵႂႃႇ မၼ်းၵေႃႈပဵၼ်ၶၢဝ်ႇလိုဝ်းၵူၺ်း ဢမ်ႇပဵၼ်လွင်ႈတႄႉၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ မိူင်းႁဝ်းၶႃႈၼၼ်ႉၼႆႉ ပေႃးႁဝ်းၵူၺ်းတေဝူၼ်ႉဝႃႈ ဢၼ်တႃႇတေပိၼ်ႇပၢႆႇလႅၵ်ႈလၢႆႈ ၵၢၼ်ဢုပ်ႉပိူင်ႇၽွင်းငမ်းဝၢၼ်ႈမိူင်းႁဝ်းၼႆႉ ဢၼ်တႃႇတေၸႂ်ယႂ်ႇ တႃႇတေၶဝ်ႈၵႄႈၶၼ်ၼႂ်းသၽႃးၼႆႉ ဢမ်ႇပဵၼ်လႆႈ။ ယွၼ်ႉပိူဝ်ႈသိုၵ်းမၢၼ်ႈၼၼ်ႉ မီးဝႆႉ 25 ပုၼ်ႈ ယူႇဝႆႉၼႂ်းၼၼ်ႉၼေႃႈ။ ဢမ်ႇတၼ်းၵႄႈလႆႈ ၵူၺ်းဝႃႈ ၵႄႈၵၢႆႇပၵ်းပိူင်လၵ်းမိူင်းလႆႈၼႆႉ တေသင်ၵေႃႈၽိတ်းလႆႈ ယွၼ်ႉပိူဝ်ႈသင် ပၵ်းပိူင်ၼၼ်ႉ မၼ်းႁဵတ်းမႃး တႃႇတေၵႅတ်ႇၶႄဢႃႇၼႃႇသိုၵ်းမၢၼ်ႈ။ ပေႃးဝႃႈ ၵေႃႉမႆႈၵူၼ်းၵေႃႉလႂ် တေတူင်ႉၼိုင်ၵၢၼ်မိူင်းၼႆႉ တေၵႂႃႇၽိတ်းပၵ်းပိူင်လၵ်းမိူင်းလႆႈၼႃႇ။ ပေႃးၽိတ်းပၵ်းပိူင်လၵ်းမိူင်းပုပ်ႉၼႆႉ ထၢင်ႇထိူမ်ၼႆႉၵေႃႈ တူၵ်းၶွၵ်ႈလႄႈ ထၢင်ႇထိူမ်ၼႆႉၵေႃႈ ဢဝ်တၢႆလႄႈၼႃႇ။ ယွၼ်ႉၼၼ်လႄႈ တႃႇတေလုၵ်ႉၽိုၼ်ႉၼႆႉ ၸဝ်ႈဢႃႇၼႃႇသိုၵ်းမၢၼ်ႈၼၼ်ႉ ဢမ်ႇပဵၼ်လႆႈၼႃႇ။ တႄႇဝႃႈ ဝၼ်းမိူဝ်ႈၼႆႉၼႆႉ ပေႃးတေဢဝ်ႁႅင်းသိုၵ်း ႁူဝ်ႁဵင်တေႃႇႁူဝ်ႁဵင် ႁူဝ်မိုၼ်ႇတေႃႇႁူဝ်မိုၼ်ႇၼႆႉ မၢင်သိုၵ်းမၢၼ်ႈၼႆႉ ဢမ်ႇယဝ်ႉၶႃႈ။ မၼ်းလူဝ်ႇၵႅမ်ႇတူဝ်မိၼ်းဢွင်ႇလႅင်ႁႂ်ႈလႆႈၵူၺ်းၼႃႇ။ ပေႃးလႆႈမိၼ်းဢွင်ႇလႅင်ၼႆ တူဝ်လႂ်ၶိုၼ်ႈမႃးတႅၼ်း ႁႃလွၵ်းလၢႆးၵႅမ်ႇမႆႈထႅင်ႈၼႆ မိူဝ်ႈၼၼ်ႉလႄႈ ၸဝ်ႈဢႃႇၼႃႇသိုၵ်းမၢၼ်ႈၸိူဝ်းၼႆႉ ၶဝ်တေႁူႉတၢင်းၸဵပ်းၸႂ်ၵူၼ်းမိူင်း ၶဝ်တေႁူႉလွင်ႈၸဵပ်းသႅပ်ႇၼႂ်းတူဝ်ၶဝ် ႁဵတ်းၼၼ်သေလႄႈ ၶဝ်တေႁတ်းလႅၵ်ႈလၢႆႈပၢႆးဝူၼ်ႉၶဝ်သေလႄႈ ၶဝ်တေၸၢင်ႈႁႃလွၵ်းလၢႆး ဢုပ်ႉပိူင်ႇၽွင်းငမ်းမိူင်းတီႈလီ။ တေႃႇႁႂ်ႈၶဝ်ဢမ်ႇပႆႇသုမ်းၵေႃႈယဝ်ႉ သင်ဝႃႈၶဝ်လႆႈၽူႈၼမ်းထႅင်ႈတၢင်ႇၵေႃႉ သင်ဝႃႈလၢႆလၢႆၵေႃႉၶိုၼ်ႈမႃးလႄႈ ၺႃးၵိၼ်ၼူမ်းၵၼ်ၼႆႉ မၼ်းၵေႃႈ ၶဝ်တေႁတ်းလႅၵ်ႈလၢႆႈ။ ဢေႃႈ ၵူၼ်းမိူင်းၼႆႉ ဢမ်ႇႁပ်ႉလႆႈဢႃႈ။ မိူဝ်ႈလဵဝ်ၼႆႉ ၵူၼ်းမိူင်းၼႆႉ မၼ်းမီးဝႆႉသွင်ၽၢႆႇၶႃႈၼႃႇ။ ၵူၼ်းမိူင်းသွင်ၽၢႆႇ ၸိူင်ႉႁိုဝ်လႃႇၼႆ ၽၢႆႇၼိုင်ႈၼႆႉ ၽွမ်ႉတႃႇတေပၼ်ႁႅင်းလွင်ႈလႅၵ်ႈလၢႆႈ။ ၵမ်းၼႆႉ ထႅင်ႈၽၢႆႇၼိုင်ႈၼႆႉ ဢမ်ႇၽွမ်ႉတႃႇတေမီးလွင်ႈလႅၵ်ႈလၢႆႈ ၼႂ်းမိူင်းႁူမ်ႈတုမ်တူႈၶႃႈ။ ၸိူင်ႉၼၼ်ၼႆႉ မိူၼ်ၸိူင်ႉၼင်ႇ ဢၼ်လႆႈၵိၼ်ၸွမ်းသိုၵ်းမၢၼ်ႈၼႆႉ လႆႈၵႃႉလႆႈၶၢႆ လႆႈယူႇလွတ်ႈလွတ်ႈလႅဝ်းလႅဝ်းၸိူဝ်းၼႆႉ ၶဝ်ၸိူဝ်းၼႆႉ ဢမ်ႇၶႂ်ႈမၼ်းမီးလွင်ႈပိၼ်ႇပၢႆႇလႅၵ်ႈလၢႆႈ။ ပေႃးမႃးတႅၵ်ႈၵၼ်ၼၼ်ႉၼႆ မိူင်းႁူမ်ႈတုမ်တူႈၶႃႈလႄႈ မိူင်းထႆးၼႆႉ ဢမ်ႇပေႃးၶႂ်ႈပိုင်ႈၵၼ်။ ၵူၺ်းၵႃႈ မိူင်းထႆးၼႆႉ ပၵ်းပိူင်မၼ်းၼႆႉ လီလိူဝ်မိူင်းႁဝ်းမွၵ်ႈၵႃႈၼၼ်ႉၵူၺ်း။ ၵမ်းၼႆႉ သိုၵ်းၼႆႉၵေႃႈ မၼ်းၵေႃႈတဵၵ်းတဵင်ၵူၼ်းမိူင်း ၵူၺ်းၵႃႈ မၼ်းတဵၵ်းတဵင်တၢင်းၵၢၼ်မိူင်းၼႃႇ မိူဝ်ႈပေႃးမၼ်းတႅၵ်ႈမိူင်းထႆးၶႃႈၼႃႇ။ တႄႇဝႃႈ ၵမ်းၼႆႉ ၸိူဝ်းလႆႈၵိၼ်ၸွမ်းသိုၵ်းၼႆႉ ၶဝ်တိုၼ်းပၼ်ႁႂ်ႈလွင်ႈလႅၵ်ႈလၢႆႈ တေႃႇႁႂ်ႈလႆႈယိုတ်းဢမ်းၼၢတ်ႈၵေႃႈ ယွမ်းယိုတ်းၼႃႇ ပိူၼ်ႈမိူင်းထႆးၶႃႈၼေႃႈ။ မိူင်းႁဝ်းၶႃႈၵေႃႈ မိူၼ်ၼၼ် မိူၼ်ၸိူင်ႉၼင်ႇ ဢၼ်လႆႈၵိၼ်ၸွမ်းသိုၵ်းမၢၼ်ႈၼႆႉ ဝႃႈၵူၼ်းမိူင်းႁဝ်းၶႃႈ တီႈတေတေႃႇသူႈသိုၵ်းမၢၼ်ႈလႄႈ ၸုမ်းယိပ်းၵွင်ႈၵၢင်ႇလုၵ်ႉၽိုၼ်ႉ တီႈတေတေႃႇသူႈသိုၵ်းမၢၼ်ႈၼၼ်ႉၼႆႉ ႁဝ်းလူဝ်ႇတူၺ်းဝႃႈ သထေးၵေႃႉလႂ် တီႈမၼ်းလႆႈၵိၼ်ၸွမ်းသိုၵ်းမၢၼ်ႈယူႇၼၼ်ႉ ၶဝ်ၸိူဝ်းၼႆႉ လူဝ်ႇလႆႈၺႃးတၢမ်ႇ လူဝ်ႇလႆႈၺႃးၵိၼ်ၸွမ်းၶႃႈ။ ပေႃးၶဝ်ၸိူဝ်းၼႆႉ ၺႃးၵိၼ်ၸွမ်းၼႆ ၶဝ်ၵေႃႈတိုၼ်းၸုၵ်းယူႇၽၢႆႇသိုၵ်းမၢၼ်ႈၼႆႉ ပၼ်ႁႅင်းသိုၵ်းမၢၼ်ႈ ဢမ်ႇဝႃႈၵၢၼ်ၵႃႉၵၢၼ်ၶၢႆ ပၢႆးမၢၵ်ႈမီးၼႆႉ မၼ်းတိုၵ်ႉၶဝ်ႈထူင်သိုၵ်းမၢၼ်ႈဢဝ်တီႈၶႃႈ။ မၼ်းတိုၵ်ႉမီးၶဝ်ၸိူဝ်းၼႆႉ ႁဵတ်းၵၢၼ်ပၼ်သိုၵ်းမၢၼ်ႈ မီးၶဝ်ၸိူဝ်းၼႆႉ ႁႃငိုၼ်းပၼ်သိုၵ်းမၢၼ်ႈၶႃႈ။ ဝႃႈမိူင်းႁူမ်ႈတုမ်တူဝ်ၶဝ်ၼႆႉ ပေႃးတေဢၢၼ်းတေႃႇသူႈၼႆၼႆႉ မၼ်းလူဝ်ႇလႆႈတတ်းပၼ်ႁႃမၼ်း တင်ႈတႄႇတီႈလႂ် ဢၼ်ပဵၼ်ပၢႆးမၢၵ်ႈမီးၶွင်သိုၵ်းမၢၼ်ႈ မၼ်းလူဝ်ႇမၢင်ႉဝႆႉ။ ႁဵတ်းမိူၼ်ၸိူင်ႉၼင်ႇ မိူင်းၼီႇပေႃးၶႃႈၼႃႇ။ ပေႃးၶႂ်ႈဝၢၼ်ႈမိူင်းလႅၵ်ႈလၢႆႈၼႆ တေလႆႈပဵၼ်မိူၼ်ၸိူင်ႉၼင်ႇမိူင်းၼီႇပေႃး။ ၼီႇပေႃးၼႆႉ ၼေႇပၢၼ်ႇၼႃႇၼေႃႈ တႄႉတႄႉၼေႃႈ ၶွင်ၼေႇပၢၼ်ႇၼႃႇ။ မိူင်းၼေႇပၢၼ်ႇၼႆႉ ၸိူင်ႉၼႆ ၶဝ်တေၸၼ်ႉလိုပ်ႈပႅတ်ႈၽူႈၼမ်းၶဝ်ၼႆႉ ၶဝ်ဢမ်ႇၸႂ်ႈဝႃႈၵႂႃႇလိုပ်ႈၽူႈၼမ်းၵမ်းသိုဝ်ႈၶႃႈ။ ၶဝ်လိုပ်ႈပႅတ်ႈဢၼ်ပဵၼ်လုၵ်ႈလၢင်း လၢၼ်လိၼ်လဵၼ် ဢၼ်ပဵၼ်ၸိူဝ်ႉၶိူဝ်းၵူၼ်းၼႂ်းႁိူၼ်း သၢႆပီႈသၢႆၼွင်ႉ ၽူႈမီးဢႃႇၼႃႇၶဝ်ၼၼ်ႉ ၶဝ်တေမၢင်ႉပႅတ်ႈတင်ႈတႄႇၼႆႉၶႃႈ။ ယွၼ်ႉဝႃႈၶဝ်ၸိူဝ်းၼႆႉ မၼ်းပဵၼ်ၵူၼ်းတီႈဢမ်ႇမီးလွင်ႈႁူမ်ႇလူမ်ႈ မၼ်းတေဢမ်ႇမိူၼ်ၸဝ်ႈဢႃႇၼႃႇ။ ပေႃးဝႃႈၵႂႃႇမၢင်ႉပႅတ်ႈၶဝ်ၸိူဝ်းၼႆႉ ၶဝ်ဢမ်ႇၵႂႃႇတူၺ်းထိုင်လႆႈ ၶဝ်ဢမ်ႇႁူမ်ႇလူမ်ႈလႆႈၼႆ မိူဝ်ႈၼၼ်ႉၶဝ်တေမီးတၢင်းၵူဝ်ၼႃႇ ၶဝ်တေမီးတၢင်းၵူဝ်။ ပေႃးၶဝ်မီးတၢင်းၵူဝ်ၼႆ ၵမ်းၼႆႉ ၶဝ်တေဝႃႈ ပိူၼ်ႈႁၢႆပႅတ်ႈလုၵ်ႈၶဝ်လၢၼ်ၶဝ်ၼႆ ၶဝ်တေလႅၵ်ႈလၢႆႈၵမ်းၼႆႉ ၶဝ်တေလႅၵ်ႈလၢႆႈပၢႆးဝူၼ်ႉၶဝ်ၼႃႇ။ ယွၼ်ႉပိူဝ်ႈၸိူင်ႉၼႆ မိူင်းၼေႇပၢၼ်ႇၼႆႉ ၶဝ်ၶိုင်လၢႆးၼႆႉၶႃႈလူး။ ၵမ်းၼႆႉၵေႃႈလႆႈ တီႈမီးဢႃႇၼႃႇ တီႈမီးဢႃႇၼႃႇ ၵမ်းၼႆႉ လုၵ်ႈလၢင်းၼၢင်းမေး ယူႇတီႈလႂ်ၼႆ ပိူၼ်ႈတေၸွမ်းသွၵ်ႈႁၢႆမူတ်းဢႃႈ။ ပေႃးႁၢႆပႅတ်ႈၸိူင်ႉၼၼ်ၼႆ တၢင်းၶူင်းသၢင်ႈတၢင်းၼိူဝ်မၼ်းၼႆႉ မၼ်းတေသၼ်ႇၶွၼ်းၼေႃႈ။ ၵမ်းၼႆႉ ပေႃးဝႃႈ ၸဝ်ႈဢႃႇၼႃႇသိုၵ်း လၢႆလၢႆၽၢႆႇၼေႃႈ မိူၼ်ၸိူင်ႉသိုၵ်းၼႆႉ တေဢမ်ႇၶဝ်ႈမႃးႁတ်းမႃးႁူမ်ႇလူမ်ႈမၼ်းယဝ်ႉမႃး။ ပေႃးႁူမ်ႇလူမ်ႈမၼ်းၼႆႉ ဢၼ်ပဵၼ်လုၵ်ႈလၢင်းၼၢင်းမေးသိုၵ်းၵေႃႉၼၼ်ႉ ၵေႃႈတေၺႃးၵိၼ်ထႅင်ႈ။ ဝႃႈၵမ်းလိုၼ်းသုတ်းမႃးၼႆႉ မိူၼ်ၸိူင်ႉၼင်ႇမိူင်းၼေႇပၢၼ်ႇၼႆႉ ဢမ်ႇမီးသိုၵ်းၶဝ်ႈမႃးႁူမ်ႇလူမ်ႈပၼ် ၽူႈၼမ်းၶဝ်လႆႈ ယွၼ်ႉဝႃႈ ပေႃးဝႃႈၶဝ်မႃးႁူမ်ႇလူမ်ႈပုပ်ႉၼႆ ၵူၼ်းမိူင်းၼႆႉတူၺ်းဝႃႈ ၼႃႇ ၽူႈတေႃႇသူႈၼၼ်ႉ မၼ်းၵေႃႈတူၺ်းဝႆႉ တီႈဢူၼ်ႈဢွၼ်ႇမၼ်းၼေႃႈ။ ၵေႃႉၼႆႉမီးလုၵ်ႈ ၵေႃႉၼႆႉမီးလၢၼ် မၼ်းယူႇႁူင်းႁဵၼ်းတီႈၼၼ်ႈတီႈၼႆႈ ၶဝ်မၢင်ႉဝႆႉတၢင်းၼႆႉ ၶဝ်မၢင်ႉဝႆႉတၢင်းၼႆႉ ၶဝ်မီးလွင်ႈႁူမ်ႇလူမ်ႈ ၵမ်းၼႆႉ ၶဝ်ၸၢင်ႈႁူမ်ႇလူမ်ႈၵူၼ်းၶဝ်ၼႆ မိူဝ်ႈၼၼ်ႉၶဝ်ၵေႃႈတေၵူဝ်။ ပေႃးၶဝ်ၵူဝ် ၶဝ်တေႁႃတၢင်းၵႄႈ ၶဝ်တေႁႃတၢင်းၵႄႈ ၶဝ်တေႁႃတၢင်းဝႄႈမၼ်းၼႃႇ။ မိူင်းႁူမ်ႈတုမ်တူဝ်ၼႆႉ ဢမ်ႇၸႂ်ႈၸိူင်ႉၼၼ်။ ႁူႉဝႃႈၸင်းသိုၵ်းမၢၼ်ႈၼႆႉ မၢင်ႉမဵဝ်းလဵဝ်ၵူၺ်း။ ပေႃးဝႃႈၶဝ်ၸိုဝ်ႈဝႃႈသိုၵ်းမၢၼ်ႈၼႆႉ မၢင်ႉလဵဝ် တေႃႇႁႂ်ႈမၢင်ႉတၢၼ်ႇႁိုဝ်ၵေႃႈယဝ်ႉ သိုၵ်းမၢၼ်ႈၼၼ်ႉ မၼ်းၵေႃႈၺွပ်းဢဝ်ၵူၼ်းမိူင်းမႃး။ တေႃႇႁႂ်ႈၶဝ်မႃးပဵၼ်ထႅဝ်ပဵၼ်ထႅဝ် ၶဝ်ယိုဝ်းတၢႆပႅတ်ႈတင်းထႅဝ်ၵေႃႈယဝ်ႉ မၼ်းၶိုၼ်းဢဝ်မႃးၼမ်ၶိုၼ်းလိူဝ်ၵဝ်ႇဢႃႈ ၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ ၵူၼ်းမိူင်းႁဝ်း ဢၼ်ၶဝ်တေႃႇသူႈၼႆႉ ဢမ်ႇဝႃႈၽၢႆႇ PDF ၵေႃႈယဝ်ႉ ဢမ်ႇဝႃႈၽၢႆႇၸၢဝ်းၶိူဝ်းၵေႃႈယဝ်ႉ ၶဝ်မုင်ႈပဝ်ႉမၢႆၼၼ်ႉ ၶဝ်မုင်ႈတီႈလႂ်ၵေႃႈလႃႇၼႆ ၶဝ်မုင်ႈတီႈတူဝ်သိုၵ်းၵူၺ်း ၼႃႇ ၶဝ်မုင်ႈတီႈတူဝ်သိုၵ်း။ တူဝ်သိုၵ်းဢၼ်ဝႃႈၼၼ်ႉ မၢႆထိုင်ဢၼ်ၶဝ် ဢၼ်သိုၵ်းမၢၼ်ႈၶဝ် ဝၵ်ႉမႃး ၶၢၼ်ႉမႃး တဵၵ်းမႃး ၺွပ်းမႃး မၢင်ၵေႃႉၵေႃႈ တဵမ်ၸႂ်မႃး ၵိၼ်ၸၢင်ႈမႃး ၵႂႃႇမုင်ႈမၢင်ပၢႆႉ ပၢႆႉမႃး ၵႂႃႇမုင်ႈပၢႆႉမၢင်ၶဝ်ၸိူဝ်းၼႆႉၵူၺ်းၼႆႉ ၶဝ်ၸိူဝ်းၼႆႉ မၼ်းပဵၼ်တူဝ်ႁဵတ်းၵၢၼ်တႅၼ်းတၢင်ၼႆၶႃႈၼႃႇ။ ၵေႃႈၼႆ ပူႇလူင်တႄႉတႄႉၼႆႉ ပေႃးဝႃႈမႃးတႅၵ်ႈၵၼ်တင်းပူၵ်ႇၼႆၵေႃႈ ဢၼ်ပဵၼ်လုၵ်ႈပူၵ်ႇၵေႃႈ လႆႈႁႃၵိၼ်ႁႃယႅမ်ႉ ႁႃမႃး ယိူဝ်ႇမႃးၵၢပ်ႈမႃး။ ၵူၺ်းၵႃႈ ဢၼ်ပဵၼ်ၶုၼ်ႁေႃၶမ်းၶွင်ပူၵ်ႇၼႆႉ ယူႇဝႆႉၼႂ်းလိၼ်ၼၼ်ႉၶႃႈ တူဝ်ယႂ်ႇၼႃႇ ၵိၼ်ဢိမ်ႇၼွၼ်းဢုၼ်ႇဢုၼ်ႇယင်းၵူၺ်းမၼ်းၶႃႈ။ မီးယၢင်ႇမႃးၵေႃႈ တူဝ်ၸိူဝ်းၼၼ်ႉ မၼ်းမီးပုၼ်ႈၽွၼ်းတႃႇတေႁႅင်း။ ဢၼ်ပဵၼ်တူဝ်ၸဝ်ႈႁေႃၶမ်းပူၵ်ႇၼၼ်ႉ မီးပုၼ်ႈၽွၼ်းတႃႇတေ ၽေးၸိူဝ်ႉၽေးၶိူဝ်း တီႈၵႃႈႁႂ်ႈၼမ်မႃးတီႈၵႃႈ။ ၵူၺ်းၵႃႈ ပေႃးၺႃးၽေးမႃးၼႆႉ ဢမ်ႇထိုင်မၼ်းၶႃႈ ၼႃႇ။ သင်ဝႃႈ ပူၵ်ႇၸိူဝ်းၼၼ်ႉ ၵႂႃႇႁႃၵိၼ် ၵႂႃႇႁႃယႅမ်ႉ ဢဝ်ၸိူဝ်းၼၼ်ႉၼႆႉ ၵႂႃႇၺႃးပိူၼ်ႈဢဝ်ယႃႈၶႃႈဝူင်ႈၶႃႈမႅင်း မႃးသိတ်ႇသႂ်ႇမၼ်း မၼ်းၼႆႉ ဢၼ်ၸိူဝ်းၼၼ်ႉၵႂႃႇၵႂႃႇတၢႆ။ ၵူၺ်းၵႃႈ ဢၼ်ပဵၼ်ပူႇလူင်ၼၼ်ႉ မီးပုၼ်ႈၽွၼ်းတႃႇတေႁဵတ်းဢွၵ်ႇ ဢၼ်ပဵၼ်ၶုၼ်ႁေႃၶမ်းပူၵ်ႇၼၼ်ႉၶႃႈၼႃႇ ဢၼ်ယူႇၼႂ်းပိုၼ်ႉလိၼ်လိုၵ်ႉလိုၵ်ႉၼၼ်ႉ။ ပေႃးဝႃႈ တေႃႇႁႂ်ႈႁဝ်းၶႃႈပူၵ်ႇၼၼ်ႉ တၢႆၵႂႃႇၼမ်တၢၼ်ႇႁိုဝ်ၵေႃႈယဝ်ႉဢႃႈ ယွၼ်ႉပိူဝ်ႈၶုၼ်ႁေႃၶမ်း မၼ်းယူႇဝႆႉၼႂ်းလိၼ် ၶုၼ်ႁေႃၶမ်းပူၵ်ႇ ယူႇဝႆႉၼႂ်းလိၼ်ၼၼ်ႉ မၼ်းတၢႆၶႃႈ မၼ်းထိုင်မၼ်းၶႃႈ မၼ်းယူႇလိုၵ်ႉၼႃႇၶႃႈ။ ယွၼ်ႉပိူဝ်ႈမၼ်းၼႆႉ မၼ်းတေမီးပုၼ်ႈၽွၼ်းတႃႇတေ ႁဵတ်းလုၵ်ႈႁဵတ်းလၢၼ်မၼ်း ၽႄႈဢွၵ်ႇမႃးတီႈၼႆႈၵူၺ်း။ တေႃႇႁႂ်ႈတင်းၼႃႈၺႃးၵိၼ်တၢႆၵႂႃႇ တၢႆၼပ်ႉသႅၼ်တူဝ်လၢၼ်ႉတူဝ်ၵေႃႈယဝ်ႉၼႃႇ။ ပေႃးဝႃႈတူဝ်ၼႂ်းႁၢင်ႈၼၼ်ႉ ပႆႇၵွႆၼႆ ပူၵ်ႇၼၼ်ႉတိုၼ်းတေ ပေႃးဝႃႈမၼ်းယၢမ်ႈလႆႈယူႇၼႂ်းႁိူၼ်းလင်လႂ် မၼ်းၵေႃႈတိုၼ်းတေယူႇၼႂ်းႁိူၼ်းလင်ၼၼ်ႉလႆႈၼႃႇ။ တေႃႇႁႂ်ႈမၼ်းဢဝ်ဢွၵ်ႇၵႂႃႇတၢႆၵေႃႈယဝ်ႉ ၵူၺ်းၵႃႈ ဢၼ်တူဝ်ယူႇၸဝ်ႈၶမ်းၼၼ်ႉ မၼ်းတၢႆ ၸဝ်ႈၶမ်းပူၵ်ႇၶဝ်ဝႃႈၼႆၼႃႇ။ မိူၼ်ၼၼ် မီးၼႃႇလႄႈ မိူၼ်ၵၼ်ၼႃႇ မိူၼ်ၸိူင်ႉၼင်ႇ ပွႆႇသိုၵ်းၵႂႃႇ ပွႆႇသိုၵ်းမၢၼ်ႈၵႂႃႇ တၢင်းၼၼ်ႉတၢင်းၼႆႉၼႆႉ မီး PDF ၶဝ်ပႂ်ႉယိုဝ်းဝႃႈ မီးၸၢဝ်းၶိူဝ်းၶဝ်ပႂ်ႉယိုဝ်းဝႃႈၼႃႇ တေႃႇႁႂ်ႈယိုဝ်းၵႂႃႇၵေႃႈ ဢမ်ႇလႅၵ်ႈလၢႆႈသင်ဝၢၼ်ႈမိူင်းမႃးလႆႈၼႃႇ။ မၼ်းၼႆႉ ၶႅၼ်းႁဵတ်းႁႂ်ႈ ဢႃႇၼႃႇမိၼ်းဢွင်ႇလႅင်ႇၼၼ်ႉ မၼ်းၵိုမ်းၵႂႃႇတီႈၸိူင်ႉၼႆ။ ၸိူဝ်းၼၼ်ႉ ၶဝ်ၺႃးၵိၼ်ဢဝ် ၶဝ်ၵေႃႈၸဵပ်းၸႂ်ထႅင်ႈ ၽွႆႉၵၼ်မႃးထႅင်ႈ မၢင်ထႅင်ႈ ဢမ်ႇတၼ်းထိုင်တူဝ်မိၼ်းဢွင်ႇလႅင်ႇပွၵ်ႈၶႃႈ။ ယွၼ်ႉပိူဝ်ႈၸိူင်ႉၼၼ်ဝႃႈ ၵၢၼ်မိူင်းမိူင်းၶႃႈ မၼ်းလႅၵ်ႈလၢႆႈလၢႆၼႃႇ ၵၢၼ်ဢုပ်ႉပိူင်ႇၽွင်းငမ်းမိူင်းၶႃႈ မၼ်းတိုၼ်းလႅၵ်ႈလၢႆႈလၢႆ။ တူၺ်းၶႃႈ ပေႃးဝၼ်းလီၶိုၼ်းလီၼႆ ဢူၺ်းလီၵၼ်ၼေႃႈ ၶိုၼ်းလီၶိုၼ်းမၢင်ႇၼႆႉတႄႉၼႃႇ ပဵၼ်ၵူၼ်းၼႂ်းမိူင်းလဵဝ်ၼေႃႈ ၶိုၼ်းမၢင်ႇၼႆႉတႄႉ ယွၼ်ႉပိူဝ်ႈမၼ်းတိုၵ်ႉယူႇၼႂ်းလွၵ်းၵဵမ်း ဢၼ်ပိူၼ်ႈဝၢင်းဝႆႉၵူၺ်းၶႃႈၼေႃႈ။ ႁဝ်းၵမ်းၼႆႉ ႁဝ်းၶႃႈၶိုၼ်းမႃးတူၺ်းထႅင်ႈ မိူၼ်ၸိူင်ႉၼင်ႇ တပ်ႉသိုၵ်း ႁဝ်းမႃးတူၺ်းတၢင်းမိူင်းတႆးပွတ်းၸၢၼ်းထႅင်ႈဢိတ်းၼိုင်ႈၶႃႈၼေႃႈ။ တၢင်းမိူင်းတႆးပွတ်းၸၢၼ်းၼႆႉ မိူၼ်ၸိူင်ႉၼင်ႇ မိူၼ်တၢင်းၵေႃႈ ပွတ်းသၢႆၵုၼ် ပွၼ်သၼ်ၼဵၼ်း ပွတ်းၸိူဝ်းၼႆႉ ပၢင်လူင် လွႆလႅမ်ၸိူဝ်းၼႆႉ တေပဵၼ် RCSS တူင်ႉၼိုင်ၶႃႈၼေႃႈ မိူၼ်တၢင်းၶႃႈၼေႃႈ။ ဝၢႆးလင်မႃးၼႆႉ တေမီး SSPP တင်း UWSA ၼႆႉ ၶဝ်ႈမႃးတူင်ႉၼိုင်ဝႆႉၼမ်။ ပွတ်းသၢႆသၼ်ၼဵၼ်းၸိူဝ်းၼႆႉ UWSA တင်း SSPP ၶဝ်ၸိူဝ်းၼႆႉ ၶဝ်ႈမႃးတူင်ႉၼိုင် မိူဝ်ႈလဵဝ်ၼႆႉၵေႃႈ ပွင်ႇထိုင်တၢင်းမိူင်းပွၼ် ပွတ်းသၢႆမိူင်းပွၼ်ၶႃႈၼေႃႈ။ ၵမ်းၼႆႉ ပဢူဝ်းၵေႃႈ သမ်ႉယူႇဝႆႉၶႃႈၼႃႇ။ မိူၼ်တၢင်းၵေႃႈ တိုၵ်ႉမီးပၼ်ႁႃၵၼ်ၼေႃႈ တင်းပဢူဝ်း တင်း RCSS PNO လႄႈ တင်း RCSS ၼႆႉ ၵေႃႈမီးပၼ်ႁႃၵၼ်တင်းၼၼ်ႉ။ ဝၢႆးလင်မႃးၼႆႉ ဝၢႆးသေ SSPP ၼႆႉ ၶိုၼ်ႈမႃးတႅၼ်းတီႈယူႇ RCSS ၸွမ်းၸိူင်ႉၼႆၶႃႈၼေႃႈ။ သိုၵ်းပဢူဝ်း PNO ၼႆႉၵေႃႈ ၶိုၼ်ႈမႃးလိုပ်ႈ SSPP ၼေႃႈ မႃးၸီႉသင်ႇႁႂ်ႈထွႆ။ ထၢမ်ဝႃႈ SSPP တေၶိုၼ်းၶဵင်ႇတႃႉၶိုၼ်းႁႃႉၼႆ ပေႃးဝႃႈမၼ်းပဵၼ်တူဝ် PNO လႄႈတင်း SSPP ၵေႃႈလႆႈ မၼ်းၵေႃႈတေၶဵင်ႇတႃႉၶိုၼ်းၼေႃႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉ မၼ်းၼမ်ပႃးဝႆႉသိုၵ်းမၢၼ်ႈ ယူႇတၢင်းလင်ၶွင် PNO ဢၼ်ၼႆႉၵေႃႈ ၸၢင်ႈႁဵတ်းႁႂ်ႈ SSPP လႆႈထွႆၶိုၼ်းၵေႃႈပဵၼ်လႆႈၼႃႇ။ ယွၼ်ႉဝႃႈၼႆ SSPP ၼႆႉ တေငိူင်ႉတီႈသုတ်း တႃႇတေဢမ်ႇလႆႈတိုၵ်းသိုၵ်းမၢၼ်ႈ။ RCSS ဢဝ် SSPP ၼႆႉ ပေႃးမၼ်းလႆႈတိုၵ်းသိုၵ်းမၢၼ်ႈၼႆ ၵၢၼ်ၵႃႉၵၢၼ်ၶၢႆ ၵၢၼ်လူင်းတိုၼ်းလၢင်း လၢႆၸိူဝ်ႉလၢႆလွင်ႈၼႆႉ တေထုၵ်ႇသိုၵ်းမၢၼ်ႈၼႆႉ ယႃႉလႅဝ်ဝႆႉ။ ယွၼ်ႉၼၼ်လႄႈ SSPP ၼႆႉ တေလိူၵ်ႈသဵၼ်ႈတၢင်းထွႆၵေႃႈ သင်ၸိူဝ်ႉဝႃႈ မၼ်းပႃးသိုၵ်းမၢၼ်ႈ ၵဵဝ်ႇၶွင်ႈသိုၵ်းမၢၼ်ႈ SSPP တေလိူၵ်ႈသဵၼ်ႈတၢင်း တီႈတေထွႆ။ ယွၼ်ႉၼၼ်လႄႈ တႄႉဝႃႈ ပဢူဝ်း PNO ၼႆႉ ၸၢင်ႈၶိုၼ်းလိုပ်ႈလႆႈ SSPP ဢွၵ်ႇၼေႃႈ။ ယွၼ်ႉဝႃႈၼႃႇ SSPP ဝႃႈမၼ်းပႃးမၢၼ်ႈ မၼ်းတေဢမ်ႇတိုၵ်း၊ ပေႃးဢမ်ႇပႃးမၢၼ်ႈၼႆ မၼ်းၸၢင်ႈတိုၵ်းၼႃႇ။ ယွၼ်ႉဝႃႈ SSPP ၼႆႉ မၼ်းတေငိူင်ႉတီႈသုတ်းၼၼ်ႉ ငိူင်ႉၽၢႆႇၼႃႇ ယႃႇပေႁႂ်ႈၵႂႃႇပေႃႉၺႃးမေႃႈၶဝ်ႈသိုၵ်းမၢၼ်ႈ၊ ယႃႇပေၵႂႃႇပိတ်ႉၺႃးၵဵင်းၶွင်သိုၵ်းမၢၼ်ႈ။ ဢၼ်ၼၼ်ႉမၼ်း SSPP ၼႆႉ မၼ်းတေငိူင်ႉတူဝ်ၼႆႉၶႃႈၼႃႇ။ ပေႃးဝႃႈၸုမ်းၼႆႉ ဢမ်ႇလႅပ်ႈမီးသိုၵ်းမၢၼ်ႈၼုၼ်လင်ၼႆတႄႉ SSPP ၼႆႉ တေၶဵင်ႇတႃႉၼႃႇ တေၶဵင်ႇတႃႉ။ တႄႇဝႃႈ ဢၼ်ႁဝ်းမႃးတူၺ်းၼႆႉ ဢၼ်ပဢူဝ်း PNO ၶဝ် တီႉသင်ႇႁႂ်ႈ SSPP ထွႆၼၼ်ႉၼႆႉ မိူဝ်ႈလႆႈငိၼ်းဝႃႈ SSPP ၶဝ်ၼႆႉၵေႃႈ ထွႆမၢင်သုၼ်ႇၼေႃႈ ဢမ်ႇလႆႈၶိုၼ်းတိုၵ်းၶိုၼ်း မၢင်သုၼ်ႇၵေႃႈ ႁၢင်ႈႁႅၼ်း ၽွမ်ႉႁပ်ႉမိုဝ်းၼႆႉ ဢၼ်ၼၼ်ႉတႄႉ မၼ်းပဵၼ်ၽႅၼ်ၵၢၼ်သိုၵ်းလႆႈ ၵူႈၸုမ်းၸုမ်းၼႆႉ မၼ်းၵေႃႈ ဢမ်ႇမီးၽႂ်လၢတ်ႈဝႃႈ ႁဝ်းတေထွႆၼႆ မၼ်းမီးၽႂ်လၢတ်ႈသိုဝ်ႈသိုဝ်ႈၶႃႈလူးၼေႃႈ။ ပေႃးဝႃႈ မၼ်းပႃးမၢၼ်ႈမႃးၼႆႉ တၢင်းၼႃႈၼႆႉ UWSA ဢၼ်ၼၼ်ႉၵေႃႈ ဢဝ်ၶၢဝ်းယၢမ်းလီ တီႈလႆႈပဵၼ် ဢူၺ်းလီၵၼ်တင်းသိုၵ်းမၢၼ်ႈၼေႃႈ။ UWSA တင်းသိုၵ်းမၢၼ်ႈၼႆႉ ပဵၼ်ဢူၺ်းလီၵၼ်မႃး ၶဝ်ၵေႃႈ တင်းၵၢၼ်ၵႃႉၵၢၼ်ၶၢႆ ၵူႈၸိူဝ်ႉၵူႈလွင်ႈ ဝႃႈၵၢၼ်ၵႃႉၶၢႆဢွၵ်ႇၼွၵ်ႈမိူင်းၼႆႉ ၵၢၼ်ၵႃႉၶၢႆၼႂ်းမိူင်းၼႆႉ UWSA သိုၵ်းမၢၼ်ႈၼႆႉ ၶဝ်ႁဵတ်းၵေႃႉၵၼ်မႃး။ ၵမ်းၼႆႉ သိုၵ်းမၢၼ်ႈၵေႃႈ ဢမ်ႇၶႂ်ႈ SSPP ဢမ်ႇၶႂ်ႈ UWSA ၼႆႉ လုတ်ႈမိုဝ်းမၼ်းၵႂႃႇလႆႈ။ ပေႃးဝႃႈမၼ်း UWSA လုတ်ႈမိုဝ်းမၼ်းၵႂႃႇၼႆ UWSA ၼၼ်ႉ ၸၢင်ႈၵႂႃႇၶူၺ်းတၢင်ႇမူႇတၢင်ႇၸုမ်းၼႆႉ ၸၢင်ႈမႃးမီးပၼ်ႁႃတေႃႇသိုၵ်းမၢၼ်ႈၼႃႇ။ ဝႃႈသိုၵ်းမၢၼ်ႈၼႆႉ ဝႃႈမၼ်းၵေႃႈ ဢမ်ႇၵႂႃႇတုမ်ႉၵႂႃႇတွႆႇ တေႃႇသိုၵ်းဝႃႉလႆႈလႆႈၶႃႈၼေႃႈ။ ႁဝ်းၶႃႈမႃးတူၺ်းတီႈၼႆႈ ၵမ်းၼႆႉ တၢင်းၸၢၼ်းၼႆႉ မၢၼ်ႈတေဢဝ်ၽႂ်ၼႆႉ တၢင်းႁွင်ႇ တေႃႇပေႃးထိုင်တၢင်းၸၢၼ်းၼႆႉ တေဢဝ် UWSA တၢင်းၸုမ်းၼိုင်ႈ ဢၼ်ၽွမ်ႉတေလႆႈၶွၵ်ႈၼႃႈလီၼႃႈတီႈသေလႄႈ ႁဵတ်းၵေႃႉတင်းသိုၵ်းမၢၼ်ႈ။ ပေႃး UWSA လႆႈၵေႃႈ မိူၼ်ၼင်ႇသိုၵ်းမၢၼ်ႈလႆႈဢႃႈၼေႃႈ ၵၢၼ်ၵႃႉၵၢၼ်ၶၢႆ ၶုတ်းထၢၼ်ႇႁဵတ်းထၢၼ်ႇႁိၼ်ၸိူဝ်းၼႆႉ မၼ်းပဵၼ်ဢၼ်လဵဝ်တင်းသိုၵ်းမၢၼ်ႈၵူၺ်း ၵုမ်ႇမၼီႇလုၵ်ႉတီႈလဵဝ်မႃးၵူၺ်း။ ၵမ်းၼႆႉ တၢင်းၸၢၼ်းၼႆႉ တေဢဝ်ပဢူဝ်းၼေႃႈ ပဢူဝ်းၼႆႉ ပေႃးမႃးတႅၵ်ႈၵၼ်ၼႆ ၼႂ်းၸုမ်းတႆးႁဝ်းၶႃႈၼႆႉၼေႃႈ မၼ်းၸင်ႇဝႃႈ ၼႂ်း RCSS ၵေႃႈလီ SSPP ၵေႃႈလီၼႆႉ ပေႃးၵၢၼ်ပၢႆးမၢၵ်ႈမီး ဢၼ်ၵေႃႈဢဝ်ၶူဝ်းၶွင်တႂ်ႈလိၼ်ၶဝ်ဝႃႈၼေႃႈ ဢၼ်ဢဝ်ၶူဝ်းၶွင်တႂ်ႈလိၼ်ဝႃႈ တတ်းမႆႉၶၢႆ တွၵ်ႇဝႃႈၶၢႆၸိူဝ်းၼၼ်ႉၼႆႉ ၵမ်ႈၼမ်ၼႆႉ ႁႅင်းမၼ်းတေဢမ်ႇတၼ်းပဢူဝ်းၼေႃႈ ႁႅင်း RCSS ၼႂ်းၵၢၼ်ၵႃႉၶၢႆၵေႃႈ ဢမ်ႇတၼ်းပဢူဝ်း PNO ၵမ်းၼႆႉ ႁႅင်းၵၢၼ်ၵႃႉၶၢႆၼႂ်း SSPP ၵေႃႈ ဢမ်ႇတၼ်း UWSA ယွၼ်ႉပိူဝ်ႈၸိူင်ႉၼႆလႄႈ ဝႃႈမၢၼ်ႈၼႆႉ တၢင်းၼိုင်ႈၼႆႉ ဢဝ် UWSA ႁူမ်ႈမိုဝ်းၵၼ်တင်းသိုၵ်းမၢၼ်ႈ ၼႂ်းၵၢၼ်ၵႃႉၶၢႆ ၵၢၼ်ႁဵတ်းၵၢၼ်ပၢႆးမၢၵ်ႈမီး လႄႈထၢတ်ႈလႄႈဢိူတ်ႇ လၢႆၸိူဝ်ႉလၢႆလွင်ႈၶႃႈၼေႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ တၢင်းၸၢၼ်းၼႆႉ တေမႃးတၢင်းမွၵ်ႇမႆႇၼႆႉ ထႅင်ႈဢိတ်းၵေႃႈ တေလၢမ်းမႃးထိုင်လၢင်းၶိူဝ်း ၼႂ်းၵၢၼ်ၵႃႉၵၢၼ်ၶၢႆၶႃႈၼေႃႈ။ ဢၼ်ၼၼ်ႉၵေႃႈ PNO ၶဝ်ၼႆႉ တေပဵၼ်တူဝ်တူင်ႉၼိုင် တေတူင်ႉၼိုင်တီႈၼႆႈၶႃႈ။ တႄႇဝႃႈ မၢၼ်ႈၼႆႉၼႆႉ မၼ်းဝၢင်းၽႅၼ်လႆႈၸိူင်ႉႁိုဝ်ၼႆ ပိူဝ်ႈၸိူင်ႉ PNO ၶဝ်ၼႆႉ ၶဝ်ၵဵပ်းသိုၵ်းၼႆႉ ၶဝ်ဢမ်ႇဝႄႈတႃမႆႉတႃတွၵ်ႇ ၶဝ်ဢမ်ႇဝႄႈၽႂ်ၼေႃႈ။ ပေႃးၸုမ်းလႂ်ၵေႃႈယဝ်ႉ ၵေႃႉလႂ်ၵေႃႈယဝ်ႉ ၶိူဝ်းလႂ်ၵေႃႈယဝ်ႉ ပေႃးဢၼ်ၼႆႉ ၼႃႈတီႈၶဝ်ၼႆႉ တိုၼ်းတေလႆႈၵႂႃႇၵူႈၶိူဝ်းၼႆ ၶဝ်ပင်းၶပ်ႉဝႃႈၸိူင်ႉၼႆၼႃႇ။ ၵေႃႈၼႆ UWSA ၵေႃႈမိူၼ်ၵၼ် ပေႃးၶဝ်ၵုမ်းၵမ်လႆႈပုတ်းဝႃႈၼႆ ၵူႈၵေႃႉၵေႃႉ တိုၼ်းတေလႆႈႁဵတ်းသိုၵ်းမူတ်းဢႃႈ။ မၼ်းၵႂႃႇၼႅဝ်းတၢင်းဢၼ်လဵဝ်ၼႃႇ တင်း PNO လႄႈတင်း UWSA ၼႆႉ ၶႂ်ႈၵႂႃႇၼႅဝ်းတၢင်းလဵဝ်။ ၵမ်းၼႆႉ တင်းသွင်ၵေႃႉၼႆႉ ပဵၼ်ဢူၺ်းလီတီႈၸမ်ၸႂ်သိုၵ်းမၢၼ်ႈ တင်းၵၢၼ်သိုၵ်းၼႆႉ တင်းၵၢၼ်မိူင်းၼႆႉ တင်းၵၢၼ်ပၢႆးမၢၵ်ႈမီးၼႆႉ မၼ်းႁူမ်ႈၵၼ်ဝႆႉတီႈၼႆႈၶႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ RCSS SSPP လူးၼႆႉ RCSS ၵေႃႈ ပေႃးဢဝ်တၢင်းၵၢၼ်မိူင်းဝႃႈ မၢၼ်ႈတေမႆႈၸႂ်ဝႃႈတၢင်းၵၢၼ်မိူင်း၊ ၵႂႃႇတၢင်းၵၢၼ်ပၢႆးမၢၵ်ႈမီးဝႃႈၼႆ မွင်းဝႃႈမၢၼ်ႈၼႆႉ ဢမ်ႇၶႂ်ႈႁႂ်ႈ RCSS ၼႆႉ ၵႅၼ်ႇၶႅင်၊ ဢမ်ႇၶႂ်ႈႁႂ်ႈ RCSS ၼႆႉ မီးႁႅင်းငိုၼ်းတၢင်းၵၢၼ်တေႃႇသူႈ၊ မၢၼ်ႈၼႆႉ တေပိၵ်ႉသဵၼ်ႈတၢင်း RCSS ၵမ်းလဵဝ်ဢႃႈၼႃႇ။ ၵူၺ်းၵႃႈ မၢၼ်ႈၼႆႉ တေဢမ်ႇပိၵ်ႉသဵၼ်ႈတၢင်းပဢူဝ်း။ ၵမ်းၼႆႉ ၼၼ်ႉၵေႃႈ မၼ်းတေပွႆႇပဢူဝ်း PNO ၼႆႉ ၶဝ်ႈတီႈယူႇၼႃႇ။ မိူၼ်ၸိူင်ႉႁဝ်းၶႃႈယူႇၵူႈတႅၵ်ႈဢႃႈ တေပဵၼ်တၢင်းၵျွၵ်ႉတလူင်းၼႆႉ ဢမ်ႇဝႃႈတေပဵၼ်တၢင်းသီႇသႅင်ႇၼႆႉ ႁူဝ်ပူင်းၼႆႉ တွင်ႇၵျီးၼႆႉ ပဵၼ်ၵုမ်ႇပၼီႇ ပဵၼ်ၶွင်ပဢူဝ်း PNO ၶဝ် ဢွင်ႇၶမ်းထီႇၼႆႉ တင်းသိုၵ်းမၢၼ်ႈၼႆႉ ႁူမ်ႈၵၼ်ၼႃႇ ၼႂ်းၵၢၼ်ၶုတ်းထၢၼ်ႇႁိၼ် ထၢၼ်ႇႁိၼ်ၼႆႉၼႃႇ။ ယွၼ်ႉပိူဝ်ႈၸိူင်ႉၼႆ တွင်းၼႃႇဝႃႈ ၵမ်းၼႆႉ မိူၼ်ၸိူင်ႉ SSPP ၵေႃႈ ပွမ်တွမ်ပိူၼ်ႈၼႆၵၼ်ၼႃႇ ဢၼ်ႁႂ်ႈပေႃးၸုၵ်းပေႉတူဝ်လႆႈသေလႄႈ ပၢႆးမၢၵ်ႈမီးၸဝ်ႈၵဝ်ႇ ၵႅၼ်ႇၶႅင်လႆႈၼႆႉ ဢမ်ႇပဵၼ်လႆႈ၊ တင်း SSPP ၵေႃႈ ဢမ်ႇပဵၼ်လႆႈ၊ RCSS ၵေႃႈ ဢမ်ႇပဵၼ်လႆႈ။ ပေႃးဝႃႈ မၢၼ်ႈမႃးသင်ႇၵိုတ်းယဝ်ႉၼႆ ပေႃးဝႃႈ မၢၼ်ႈတိုၵ်ႉလႆႈၵိၼ်ၸွမ်း မၢၼ်ႈၵေႃႈ တေပွႆႇဝႆႉဢႃႈ။ ပေႃးဝႃႈ မၼ်းမိူဝ်ႈလဵဝ်ၼႆႉ မၢၼ်ႈၼႆႉ တိုၵ်ႉမီးၽေးလၢႆၽၢႆႇၶႃႈၼေႃႈ။ သင်ၸိူဝ်ႉဝႃႈ ဝၼ်းတၢင်းၼႃႈမႃးၼႆႉ ႁႅင်းတႃႇတေတေႃႇသူႈတေႃႇသိုၵ်းမၢၼ်ႈၼႆႉ PDF ၸိူဝ်းၼႆႉ ဢမ်ႇပေႃးမီးႁႅင်းတႄႉတႄႉၼႆ မိူဝ်ႈၼၼ်ႉတႄႉ မၼ်းတေဝၢႆႇႁူဝ်မႃး ႁႃတၢင်းၽိတ်း SSPP ၼႆႉ ႁႃတၢင်းၽိတ်း RCSS ၼႆႉ မၢၼ်ႈၼႆႉ မၼ်းတေၶိုင်လၢႆးၼႆႉၶႃႈ တၢင်းၼႃႈၶႃႈၼေႃႈ၊ မၼ်းတေၶိုင်လၢႆးၼႆႉ။ မိူဝ်ႈလဵဝ်တႄႉ မၼ်းပႆႇပေႃးႁတ်းၵႂႃႇ ပေႃးတေၵႂႃႇမၢင်ႉ SSPP တႄႉတႄႉ သင်ဝႃႈၵႂႃႇပေႉ SSPP ၵေႃႈ ယင်းတေၵိုတ်း RCSS ၵေႃႈလႆႈတေၵႂႃႇမၢင်ႉ RCSS တႄႉတႄႉ RCSS ၵေႃႈ သမ်ႉတေၸၢင်ႈလုၵ်ႉၶိုၼ်ႈတိုၵ်းႁေ မိူၼ်ၸိူင်ႉၼင်ႇ ယၢင်းၽိူၵ်ႇယၢင်းလႅင်ၼႆႉ တေၶိုၼ်းပဵၼ်ပၼ်ႁႃယႂ်ႇထႅင်ႈ။ ၵမ်းၼႆႉ မၢၼ်ႈၼႆႉ မၼ်းၵူဝ်တူဝ်ၼႆႉလႄႈ တွင်းဝႃႈ မၼ်းတေႁဵတ်းႁိုဝ်လႄႈ ႁႂ်ႈသွင်ၵေႃႉၼႆႉ ပေႃးငႄႈဝႆႉၼေႃႈ။ ဢမ်ႇဝႃႈတေပဵၼ် RCSS SSPP ၼႆႉ ဢဝ်သင်လုပ်ႇလင်မၼ်းဝႆႉလႃႇၼႆ ဢဝ်ပၢႆးမၢၵ်ႈမီးလုပ်ႇလင်ဝႆႉၼေႃႈ။ မိူၼ်ၸိူင်ႉ RCSS ၶႂ်ႈတတ်းမႆႉၼႆႉ တတ်းဢႃႈ ပေႃးဝႃႈသူင်ႇဢွၵ်ႇမႃး သၢင်ႈၶွၼ်ႇပၼ်သိုၵ်းမၢၼ်ႈၼႆၵႂႃႇ။ မိူဝ်ႈလဵဝ်ပဵၼ်ၸိူင်ႉဝႃႈ SSPP ၶႂ်ႈၶုတ်းႁႄႈၶုတ်းၽွႆႈၶုတ်းလႃႈ ယွၼ်ႉပိူဝ်ႈသင် ၼိုင်ႈၼႆႉ ႁူမ်ႈမၼ်းတင်းသိုၵ်းဝႃႉ သွင်မႃးၼႆႉ ႁူမ်ႈမၼ်းတင်းသိုၵ်းမၢၼ်ႈၼႆလႄႈ ၶူဝ်းၶွင်တႆးလိၼ်ၼႆႉ မႅင်ႇၵၼ်ၵိၼ်ၵႂႃႇ။ ယွၼ်ႉပိူဝ်ႈႁႃႉ မၼ်းၸင်ႇဝႃႈ ဢဝ်ပၢႆးမၢၵ်ႈမီးလုပ်ႇလင်ၼၼ်ႉၶႃႈၼႃႇ ဢမ်ႇၶႂ်ႈႁႂ်ႈၶဝ်ၸိူဝ်းၼႆႉ လုၵ်ႉၶိုၼ်ႈမႃးပဵၼ်ပၼ်ႁႃတေႃႇသိုၵ်းမၢၼ်ႈၼေႃႈ။ ၼႂ်းၶၢဝ်းယၢမ်းမိူဝ်ႈသိုၵ်းမၢၼ်ႈၼႆႉ မၼ်းတေၵႂႃႇႁဵတ်းပၢႆးမၢၵ်ႈမီး ဢမ်ႇၸၢင်ႈၶႃႈလူး ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႃႇ။ ပေႃးမၼ်းၵေႃႈၵႂႃႇႁဵတ်းၵူၺ်း ၵေႃႉလဵဝ်မၼ်းၼႆ ပေႃးမၼ်းၵေႃႈၵႂႃႇႁဵတ်းမၼ်းၼႆ မိူၼ်ၸိူင်ႉသိုၵ်းမၢၼ်ႈလူင်းၵႂႃႇ ပၢႆးမၢၵ်ႈမီးမၼ်း တေၶုတ်းထၢၼ်ႇႁႄႈထၢၼ်ႇႁိၼ် လႄႈထၢတ်ႈလႄႈဢိူတ်းၼႆၼႆႉ တေမီးၸုမ်းယိပ်းၵွင်ႈၵၢင်ႇ တၢင်ႇမူႇတၢင်ႇၸုမ်း တေၶဝ်ႈမၢင်မၼ်းၵမ်းလဵဝ်ၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ မၼ်းၸၢင်ႈၵႂႃႇႁဵတ်း၊ ၼႂ်းမိူဝ်ႈမၼ်းၸၢင်ႈႁဵတ်း သမ်ႉလူဝ်ႇလႆႈငိုၼ်း လူဝ်ႇလႆႈမႃးၸႂ်ႉ လူဝ်ႇလႆႈမႃးၸၢႆႇ လူဝ်ႇလႆႈၸၢႆႇငိုၼ်းလိူၼ်သိုၵ်းၶွင်မၼ်းယူႇ၊ မၼ်းတေလႆႈယူႇၶႃႈ။ တၢင်းၼိုင်ႈၼႆႉ ပၼ်ဝႃႉႁဵတ်း၊ တၢင်းၼိုင်ႈ ပၼ်ပႃႇတီႇမႂ်ႇသုင်ၸိုင်ႈတႆးႁဵတ်း၊ တၢင်းၼိုင်ႈ ပၼ် RCSS ႁဵတ်း၊ ပၼ်ၶဝ်ၸိူဝ်းၼႆႉႁဵတ်းၵႂႃႇ။ ၵမ်းၼႆႉ ဢၼ်ၽွမ်ႉတႃႇတေႁဵတ်းလႆႈလီလီၼႆႉ မၼ်းတေမီးယူႇသွင်ၸုမ်းၵူၺ်း။ ၼႂ်းသွင်ၸုမ်းၼႆႉ မၢၼ်ႈၶႅၼ်းသိမ်းဢမ်ႇႁၢမ်ႈ မၼ်းတေပဵၼ် SSPP ဢေႃႈ မၼ်းတေပဵၼ် UWSA လႄႈ PNO သွင်ၵေႃႉၼႆႉ ပဵၼ်တူဝ်ႁႃငိုၼ်းပၼ်သိုၵ်းမၢၼ်ႈၵမ်းလဵဝ်ၶႃႈ။ ၵမ်းၼႆႉ ၶႃသွင်ၵေႃႉၼႆႉၵေႃႈ မိူၼ်ၸိူင်ႉၼင်ႇ ပေႃႈယူႇသႅင် ဢွင်ႇၶမ်းထီႇၼေႃႈ တင်းသွင်ၵေႃႉၼႆႉၵေႃႈ ၶႃၵေႃႈဢဝ်ၶၢဝ်းယၢမ်းဢၼ်တီႈသိုၵ်းမၢၼ်ႈၼႆႉ ပွႆႇၶႃယူႇ ပွႆႇၶႃႁဵတ်း ပွႆႇၶႃသၢင်ႈ ဢဝ်ၶၢဝ်းယၢမ်းလီၼႆႉသေလႄႈ ၼႅတ်ႈသၢင်ႈဢဵၼ်ႁႅင်း။ သင်ဝႃႈဝၼ်းတၢင်းၼႃႈမႃး မၢၼ်ႈတေပိၵ်ႉၶဝ်ၼႆ ႁႂ်ႈၶဝ်မီးႁႅင်းတေႃႇလွင်းတေႃႇသိုၵ်းမၢၼ်ႈၼႃႇ။ တႄႇဝႃႈၼႆႉ ႁဝ်းၶၢဝ်းယၢမ်းလီ တူၺ်းၶႃႈလႄႈ PNO ၶဝ်ၼႆႉ ႁဝ်းၶႃႈမႃးတူၺ်းၼႆႉ ဢွင်ႇၶမ်းထီႇၼႆႉ လႆႈဝႃႈ မၼ်းႁဵတ်းၵေႃႉမၢၼ်ႈၼႆႉ မၼ်းတေဝႃႈၸိူင်ႉၼႆ ဢွင်ႇၶမ်းထီႇၼႆႉ မၼ်းဝႃႈ ႁဝ်းၼႆႉ ႁဝ်းဢမ်ႇဝႆႉၽူႈၶဵၼ် ႁဝ်းဝႆႉဢူၺ်းလီၵူၺ်းၼႆ။ ပွင်ႇဝႃႈ ဢၼ်သိုၵ်းမၢၼ်ႈတိုၵ်း ၶီႇၼဵၵ်းတဵၵ်းတဵင် ပေႉၵိၼ်ၵူၼ်းမိူင်းႁဝ်းယူႇၵူႈၶိုၵ်ႉၶိုၵ်ႉၼၼ်ႉၼႆႉ ဢွင်ႇၶမ်းထီႇႁၼ်ပဵၼ်ဢူၺ်းလီၵူၺ်း ယွၼ်ႉပိူဝ်ႈသင်ၶႃႈ၊ ယွၼ်ႉပိူဝ်ႈဢွင်ႇၶမ်းထီႇလႆႈၵိၼ်ၸွမ်းၶႃႈ။ ၵမ်းၼႆႉ ဢွင်ႇၶမ်းထီႇၼႆႉႁႃႉ မၼ်းပေႃးၼႂ်းပဢူဝ်း ပီႈၼွင်ႉပဢူဝ်းၶဝ်ဝႃႈၼႆႉ ၶဝ်ၵေႃႈလႆႈဝႆႉမၼ်းၸဝ်ႈၼႆႉ ပဵၼ်ၸဝ်ႈႁေႃၶမ်းၵေႃႉၼိုင်ႈဢႃႉ တွၼ်ႈတႃႇၶဝ်ၼႃႇ။ ယွၼ်ႉပိူဝ်ႈၸိူင်ႉၼႆဝႃႈ ဢွင်ႇၶမ်းထီႇၼႆႉ ပေႃးဝႃႈမၼ်းတိုၵ်ႉႁဵတ်းၵေႃႉမၢၼ်ႈဢဝ်ၼႆ သိုၵ်းမၼ်းၼႆႉ မၼ်းတေယႂ်ႇမႃးလႆႈလႆႈ မၼ်းတေၵႂၢင်ႈမႃးလႆႈလႆႈ မၢၼ်ႈၸႂ်ႉမၼ်းတေယွမ်းၵႂႃႇ ယွၼ်ႉပိူဝ်ႈသင်ၶႃႈ။ ပေႃးမၼ်းၵႂႃႇၼႆ မၢၼ်ႈၵေႃႈတေဢမ်ႇထၢင်ႇၽိတ်းၼိူဝ်မၼ်းၼႃႇ။ မၼ်းပဵၼ်ၵၢၼ်ဢၼ်ႁွမ်ႁႅင်းတၢင်းၼိုင်ႈၼၼ်ႉၶႃႈၼေႃႈ။ ပေႃးဝႃႈယင်းတိုၵ်ႉယိပ်းမိုဝ်းမၢၼ်ႈဝႆႉၼႆ တေႃႇႁႂ်ႈဢွင်ႇၶမ်းထီႇၼႆႉ သိုၵ်းၶွင်ဢွင်ႇၶမ်းထီႇၼႆႉ ပေႉၵိၼ်ၵူၼ်းမိူင်းတၢၼ်ႇၼိုင်ႈၵေႃႈယဝ်ႉၼႃႇ။ ၵႂႃႇၽဝ်ဝၢၼ်ႈၽဝ်ဝဵင်း တင်းသီႇသႅင်ႇ တင်းႁူဝ်ပူင်းၸိူဝ်းၼႆႉ ပဵၼ်သိုၵ်းၶွင်ဢွင်ႇၶမ်းထီႇ သိုၵ်း PNO ၼႆၶႃႈၼႃႇ။ မၢၼ်ႈၵေႃႈဢမ်ႇဝႃႈသင်ၶႃႈ ယွၼ်ႉဝႃႈၶႃႈ ႁဵတ်းၼင်ႇႁိုဝ်မၢၼ်ႈပေႃးတေယုမ်ႇၸႂ်ၶႃႈၼေႃႈ။ ႁဵတ်းၼင်ႇႁိုဝ်မၢၼ်ႈပေႃးတေယုမ်ႇၸႂ်။ ပေႃးမၢၼ်ႈယုမ်ႇၸႂ်ၼႆဝႃႈ ပၢႆးမၢၵ်ႈမီးၼႆႉ ႁဵတ်းလႆႈၵူႈတီႈ။ မိူဝ်ႈလဵဝ်ၼႆႉ ၸုမ်းယိပ်းၵွင်ႈၵၢင်ႇ ဢၼ်မီးငိုၼ်းၼမ်လိူဝ်ပိူၼ်ႈၼႆႉၼႆႉ ၼိုင်ႈၼႆႉ UWSA ၶႃႈၼေႃႈ။ သွင်မႃးၼႆႉ ပေႃးမိူင်းတႆးပွတ်းၸၢၼ်းဝႃႈၼႆႉ တီႈမၼ်းတိတ်းၸပ်းၶႄႇ ဢမ်ႇတိတ်းၸပ်းၽႂ်ၼၼ်ႉ တေပဵၼ်ပဢူဝ်း PNO။ ဢၼ်ၼၼ်ႉမီးၵၢၼ်ငိုၼ်းၼမ်ၼေႃႈ၊ ၵၢၼ်ငိုၼ်းတႃႇတေၸႂ်ႉတိုဝ်းၼႂ်းၵၢၼ်သိုၵ်းၶိူင်ႈလၢၵ်ႈၼၢၵ်ႈတၢင်းၼႃႈ။ ယွၼ်ႉပိူဝ်ႈၼႆ ဢၼ်တေမႃးၶဵင်ႇတႃႉတေႃႇၸၢဝ်းၶိူဝ်းၼႂ်းမိူင်းတႆး မိူင်းတႆးပွတ်းၸၢၼ်းၼႆႉၼႆႉ မၢၼ်ႈလဵင်ႉဝႆႉၼႆႉ PNO။ ၵမ်းၼႆႉ ဢၼ်တႃႇတေၶဵင်ႇတႃႉတေႃႇ PDF ၸိူဝ်းၼႆႉ မိူင်းတႆးပွတ်းၸၢၼ်းၸိူဝ်းၼႆႉၵေႃႈ တေပဵၼ် PNO ၶႃႈ။ ၵမ်းၼႆႉ ဢၼ်တႃႇတေၵုမ်းၵမ်လႆႈၸၢဝ်းၶိူဝ်းလၢႆၶိူဝ်းၸိူဝ်းၼႆႉၵေႃႈ ပဵၼ် UWSA။ တႄႇဝႃႈ မၢၼ်ႈၼႆႉ ႁဵတ်းၵေႃႉဝႆႉသွင်ၽၢႆႇ။ ၵမ်းၼႆႉ မိူၼ်ၸိူင်ႉၼင်ႇ ၼႂ်းမိူင်းယၢင်းၽိူၵ်ႇ မိူင်းယၢင်းလႅင်ၼႆႉ မိူဝ်ႈတၢင်းၼႆႉ မၼ်းမီးၼႂ်းမိူင်းယၢင်းၽိူၵ်ႇၼႆႉ မိူဝ်ႈတၢင်းၼႆႉ မၢၼ်ႈၼႆႉ တေမီးၸေႃႉၶိတ်ႉတူႇၼေႃႈ၊ ယဝ်ႉၵေႃႈ မီးၸဝ်ႈသၢၼ်းဢွင်ႇ DKBA။ မၼ်းတေမီးယူႇသွင်ၸုမ်းၼႆႉ တီႈဢၼ်မၢၼ်ႈလဵင်ႉဝႆႉ ပွႆႇဝႆႉသေလႄႈ ပႂ်ႉပဵၼ်ဢၼ်ၶတ်းၶႅင်ႈၶတ်းၶႃတေႃႇမိူင်းယၢင်းၶဝ်ၶိုၼ်း တႃႇပဵၼ် တႃႇလၢႆးလုၵ်ႉၽိုၼ်ႉမိူင်းယၢင်းၶဝ်ၼၼ်ႉၼႆႉ မၼ်းပွႆႇဝႆႉသွင်ၸုမ်းၶႃႈ။ ဝၢႆးလင်မႃးၼႆႉ ၶဝ်ၸိူဝ်းၼႆႉ မိူၼ်ၸိူင်ႉၼင်ႇ DKBA BGF ၸေႃႉၶိတ်ႉတူႇၼႆႉ ၵႂႃႇၵဵဝ်ႇၶွင်ႈၵႅင်ႉၶေႃးသဵၼ်ႇတိူဝ်ႇ ၶႄႇၶဝ်မိပ်ႇမႃးႁေ တၢင်ႇမိူင်းမိပ်ႇမႃးႁေၼႆႉၼေႃႈ။ ၸင်ႇဝႃႈ ဢၼ်ၼၼ်ႉ ၶိုၼ်းလႆႈ မၼ်းၶိုၼ်းလႆႈမႃး ၽဵဝ်ႈပႅတ်ႈတီႈၼႆႈ။ တႄႇဝႃႈ မိူဝ်ႈလဵဝ်ၼႆႉ တင်း DKBA ၵေႃႈလီ BGF ၵေႃႈလီၼႆႉ မီးလွင်ႈတွၵ်ႇတႅၵ်ႇၵၼ်တင်းသိုၵ်းမၢၼ်ႈမႃးၶႃႈ။ ၵူၺ်းၵႃႈဝႃႈ ဢမ်ႇတိုၵ်းၵၼ်ၼင်ႇၵဝ်ႇ ၶိုၼ်းယဵၼ်ၵႂႃႇၶိုၼ်း။ ယွၼ်ႉဝႃႈ ပေႃးမၢင်ႇပႅတ်ႈသွင်ၸုမ်းၼႆႉ ပေႃးမၢၼ်ႈမႃး ပေႃးဝႃႈသိုၵ်းမၢၼ်ႈမႃးမၢင်ႇသွင်ၸုမ်းၼႆႉၼႆႉ ယၢင်းၶဝ်ၼႆႉ မၼ်းတေၶိုၼ်းမႃးမီးႁႅင်းဢႃႈ။ ၽၢႆႇလႂ်ၵေႃႈ ဢွၼ်ၵၼ်တိုၵ်းသိုၵ်းမၢၼ်ႈၼႆႉ မၢၼ်ႈၼႆႉတေယူႇယၢပ်ႇ။ ၸင်ႇဝႃႈ မၢၼ်ႈၼႆႉတေၶိုၼ်းပွႆႇဝႆႉၶိုၼ်းၸိူင်ႉၼႆ။ ယဝ်ႉၵေႃႈ မၢင်ႇ KNLA ၶဝ်ၵေႃႈ ၵမ်းၼႆႉ KNDO မၼ်းဢွၵ်ႇၵႂႃႇပိုၼ်ၽၢဝ်ႇ မိူင်းၵွၼ်းၶေႃၼေႃႈ ၵေႃႉထူႉလႄးၼႃႇၶႃႈၼႃႇ။ မႃးၵႂႃႇပိုၼ်ၽၢဝ်ႇၵွၼ်းၶေႃ။ ၵမ်းၼႆႉ ၸဝ်ႈတိူဝ်းမျႃႉၶႃႈၼေႃႈ၊ ၸဝ်ႈတိူဝ်းမျႃႉ ဢၼ်ပဵၼ်လုၵ်ႈၸၢႆးၶွင်ၽူဝ်မေးၼႃႇၶႃႈၼႃႇ။ မၼ်းၵႂႃႇပိုၼ်ၽၢဝ်ႇၵွၼ်းၶေႃပုပ်ႉၼႆႉ မၢၼ်ႈၼႆႉ ဢမ်ႇသူၼ်ၸႂ်သင်မၼ်းၶႃႈ၊ ဢမ်ႇဝႃႈသင်တင်းမၼ်းၶႃႈၼေႃႈ။ ယွၼ်ႉပိူဝ်ႈသင်ၶႃႈ၊ ယွၼ်ႉပိူဝ်ႈဢၼ်လၢႆး ၸဝ်ႈတိူဝ်းမျႃႉႁဵတ်းၼႆႉ မၼ်းပဵၼ်တွၼ်ႈတႃႇႁဵတ်းႁႂ်ႈမိူင်းယၢင်းၶဝ်တႅၵ်ႇၵၼ်။ ယွၼ်ႉပိူဝ်ႈဝႃႈ ယၢင်းသုၼ်ႇယႂ်ႇၼႆႉ ဢမ်ႇႁၼ်လီတီႈၸဝ်ႈတိူဝ်းမျႃႉၼႆႉပႆ တီႈမၼ်းၵႂႃႇ တင်ႈမိူင်းၵွၼ်းၶေႃၼၼ်ႉ မၼ်းၶဝ်ၸိူဝ်းၼႆႉ ဢမ်ႇႁၼ်လီယဝ်ႉမႃး။ ဢၼ်ပဵၼ်ယၢင်းၽိူၵ်ႇ KNU ၶဝ်ၼႆႉ ဢမ်ႇႁၼ်လီၸွမ်း ဢမ်ႇဢဝ်ၸွမ်းလႆႈ ယွၼ်ႉပိူဝ်ႈသင်ၶႃႈၼႆ ယွၼ်ႉပိူဝ်ႈၶဝ်ယင်းဢၢၼ်းတႃႇတေဢဝ်မိူင်းယၢင်းတင်းသဵင်ႈ ပဵၼ်မိူင်းလွတ်ႈလႅဝ်း ဢမ်ႇၼၼ်ၵေႃႈ ပဵၼ်မိူင်းႁူမ်ႈတုမ်ၸႅတ်ႈၸၢင်ႇ။ ယၢမ်းၶဝ် ဢၼ်ပဵၼ်ၶဵၼ်ယူႇၸုမ်းယႂ်ႇၶဝ်ၼႆႉ ၶဝ်ႁၼ်ၸိူင်ႉၼႆ။ ၵမ်းၼႆႉ ၶိင်းၼႆႉသမ်ႉဝႃႈ ႁဝ်းလူဝ်ႇလႄႈ ႁဝ်းလႆႈဢိတ်းၵေႃႈ ႁဝ်းလူဝ်ႇဢိတ်းၼေႃႈ။ ဢၼ်ပဵၼ်လုၵ်ႈၸၢႆးပူႇမႄႈၼႆႉၶႃႈၼေႃႈ ဢၼ်ပဵၼ်မိူဝ်ႈတၢင်းၼႆႉ မၼ်းပဵၼ် KNDO ၵေႃႈ ဝၢႆးလင်မႃး ပိၼ်ႇၸိုဝ်ႈမႂ်ႇၶႃႈၼေႃႈ။ ၼႂ်း KNDO ၶဝ်ယွမ်းႁပ်ႉမၼ်းၵေႃႈ ပိၼ်ႇၸိုဝ်ႈမႂ်ႇ။ ႁႅင်းသိုၵ်းမၼ်းၼႆႉၵေႃႈ တေမီးမွၵ်ႈပူၼ်ႉ 200 ၼေႃႈ ပူၼ်ႉမွၵ်ႈ 200 ၵေႃႈ ပိုၼ်ၽၢဝ်ႇမိူင်းၵွၼ်းၶေႃ မၢၼ်ႈဝႃႈသင်သေမဵဝ်းၶႃႈ။ ဢၼ်ၼႆႉ မၼ်းလၢၵ်ႇလၢႆးၸိူင်ႉၼႆၼႆႉ ပွင်ႇဝႃႈ ပေႃးမၼ်းပိုၼ်ၽၢဝ်ႇၵွၼ်းၶေႃၼႆႉ လႆႈၸႂ်ၵူၼ်းယၢင်းၶဝ်ၼႃႇ။ ၵူၼ်းယၢင်းၶဝ် ၸိူဝ်းၸွင်ႇၸႂ်ၵၢၼ်မိူင်းၼႆႉ မီးၵေႃႉၼႆႉၵေႃႈ ႁဵတ်းၵၢၼ်မိူင်းတႄႉ။ ၵူၼ်းယၢင်းၶဝ်ၼႆႉ ထႅမ်တီႈတေမႃးၸွႆႈဝၼ်း KNU KNLA ၶဝ် ႁႅင်းသိုၵ်း ႁႅင်းၵွင်ႈ ႁႅင်းငိုၼ်း ႁႅင်းၵူၼ်း ထႅမ်တီႈတေမႃးၸူးၼႆႉၼႆႉ